ပုတ်ႉထသႃႇသၼႃႇ 2569 ဝႃႇသႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ် လိူၼ် 8 လွင်ႈ 9 ၶမ်ႈ ပီၶရိတ်ႉ ဝၼ်းထီႉ 19 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတ ဝိပသ်သၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ ထမ်ႇမသၼ်ၸွၼ်း တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူင် ဢိူင်ႇမိူင်းလင်း ၼၵွၼ်းမိူင်းၵဵင်းတုင် ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈၵဝ်ႈ တီႈဢၼ်ႁဝ်းဝႃႈ တေလႆႈမႃးယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ပဵၼ်ဢၶိင်ႇၶႃႈ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ၵၢင်ၶမ်ႈၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃ တၢင်ႇၼိူဝ်ၶႃသၢႆႉၵေႃႈလႆႈ၊ ၶႃသၢႆႉဝၢင်းဝႆႉၼိူဝ်ၶႃၶႂႃၼႆၵေႃႈလႆႈ၊ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ။ ယဝ်ႉၵေႃႈ ယႃႇပေယွၼ်ႇယၢၼ်းၼႃႇ။ ပေႃးဝႃႈမၼ်းၶဵင်ႈပူၼ်ႉတီႈၼႆၵေႃႈ မၼ်းၸၢင်ႈၶႆႈသၼ်ႇ ၶႆႈၶွၼ်ႈ ၶႆႈႁွင်ႉ ၶႆႈႁႆႈ။ ပေႃးသတိမၼ်းႁႅင်းၵေႃႈ ပွင်ႇဝႃႈၶဵင်ႈ တူဝ်ႁဝ်းၵေႃႈၶဵင်ႈ ၸႂ်ႁဝ်းၵေႃႈၶဵင်ႈၸွမ်း။ ၵေႃႈၼႆႉ ပေႃးသမႃႇထိၼမ်ၼႃႇၼႆ တူဝ်ႁဝ်းယၢၼ်းၵေႃႈ ၸႂ်ႁဝ်းၵေႃႈယၢၼ်းၸွမ်းဢႃႈ။ ၵမ်းပေႃးယဝ်ႉၵေႃႈ ဢိၼမိတ်ႉတၼႆႉၵေႃႈ လၼ်ႇၶဝ်ႈမႃး ၵမ်းၵေႃႈ ၶႂ်ႈလပ်းၶႂ်ႈၼွၼ်းပႅတ်ႈဢႃႈ။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းၶွင်ပိင်ႇၺႃႇ။ ပိင်ႇၺႃႇၼႆႉ ပဵၼ်သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈၼႃႇ ယဝ်ႉၵေႃႈ ဢမ်ႇယွၼ်ႇယၢၼ်းၼႃႇ။ မၼ်းဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃးၼႆႉ မၼ်းၼင်ႈ 2 ၸူဝ်ႈမူင်းၼႆႉ ၶဵင်ႈၼႃႇလူး ဢၼ်ၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ ပုတ်ႉထၸဝ်ႈႁဝ်းၵေႃႈဝႃႈလူး ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ မၼ်းၵဵဝ်ႇလူၺ်ႈ လွင်ႈဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ်။ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းတိုၵ်ႉၵျၢင်ႉတုၵ်ႉၶၸရိယႃးၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈမၼ်းၶဵင်ႈပူၼ်ႉတီႈၼႃႇ ၶဵင်ႈသိုဝ်ႈႁိုဝ်ၼႆ ဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉ ၼင်ႈယူႇတင်ႈဢထိထၢၼ်ဝႃႈ ပေႃးၵဝ်ဢမ်ႇပဵၼ်ၽြႃးၼႆ မၢၵ်ႇမႆႉၼႆႉ ပေႃးမၼ်းတူၵ်းမႃးတီႈၼႆႈၵေႃႈ ၵဝ်ဢမ်ႇၵိၼ်ဢႃႈ။ ဝႂ်မႆႉၵေႃႈယဝ်ႉ မၢၵ်ႇမႆႉၵေႃႈယဝ်ႉ ၵိၼ်ထိုင်ဝႂ်မႆႉမၢၵ်ႇမႆႉပုၼ်ႉ။ ၵေႃႈၼႆ ပေႃးဢမ်ႇတူၵ်းမႃးၵေႃႈ ဢူတ်းဢဝ် ဢမ်ႇၵိၼ်ဢႃႈ၊ ၼမ်ႉၵေႃႈဢမ်ႇၵိၼ် သင်ၵေႃႈဢမ်ႇၵိၼ်ဢႃႈ၊ ပေႃးယွမ်းၵႂႃႇသဵင်ႈသဵင်ႈ။ ပေႃးဝႃႈမႃးဝၵ်ႉတဝ်ႈႁႃတီႈတွင်ႉ ပေႃးမႃးပွင်ႇတၢင်းလင်ဢႃႈ၊ ပေႃးဝၵ်ႉတဝ်ႈတၢင်းလင်ၼႆ ပေႃးမႃးပွင်ႇတၢင်းၼႃႈဝႃႈ တၢင်းယွမ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽြႃးပုတ်ႉထၸဝ်ႈႁဝ်းၵေႃႈ ၵျၢင်ႉတိုဝ်းၵမ်မႃးၵေႃႈ ႁိုင်ဢဝ်ၼႃႇ။ ဢဝ်ၶူႈလၢႆးလွၵ်းလၢႆးၶွင် ဢႃႇလလယသေႇ ယဝ်ႉၵေႃႈ ဢုတၵယသေႇၼၼ်ႉ မႃးၸႂ်ႉတိုဝ်းၵမ်ၼႆၵေႃႈ မၼ်းယဝ်ႉတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸင်ႇတေမႃး ႁဵတ်းၵူႈ 300,000 ပိူင်ၼႆၵေႃႈ ၵွပ်ႈပိူဝ်ႈဢမ်ႇပႆႇႁၼ်တြႃးတိူဝ်ႉ ဢမ်ႇပႆႇႁၼ်ထမ်းတိူဝ်ႉ မၢင်ပွၵ်ႈၵေႃႈ ပေႃးၶႂ်ႈၵၢၼ်ႉၼေႃႈ။ ဢထၵထႃႇၼႆႉ ပိူၼ်ႈဝႃႈဝႆႉ မၢင်ပွၵ်ႈၼႆႉ ပေႃးဢၢၼ်းတီႈပွၵ်ႈၵႂႃႇမိူင်းၶိုၼ်းဢဝ်ဝႃႈ။ ၵေႃႈၼႆ ၸင်ႇမီးၶုၼ်ၽီၶဝ်ၼႆႉ ဢဝ်ၵၢပ်ႇပူၵ်ႇၼႆႉ ၵႂႃႇၶုတ်းလိၼ်ဝႃႈ။ ၶုတ်းႁူၺ်ႇပဵၼ်ႁူၺ်ႇ လွႆၵေႃႈပဵၼ်လွႆၼၼ်ႉ မၼ်းၵေႃႈၵႂႃႇၶုတ်းယူႇၸိူင်ႉၼၼ်ၼႃႇ။ ၵေႃႈၼႆ မၼ်းၵႂႃႇထၢမ်ဝႃႈ ႁဵတ်းသင်ဢၼ်ၼႆႉၼႆ ၶုတ်းလိၼ်ၼေႃႈ ၼႆဝႃႈ။ မၼ်းတေပဵၼ်လႆႈဝႃႈ ဢဝ်ၵၢပ်ႇပူၵ်ႇမႃးၶုတ်းၼႆ မဵဝ်းလိၼ်ၼႆႉ မၼ်းတေသဵင်ႈၵေႃႈဢမ်ႇၸႂ်ႈၼႆဝႃႈ၊ ၵၢပ်ႇပူၵ်ႇၵေႃႈ မၼ်းတေၵွႆၼႆဝႃႈ။ ပဵၼ်သိုဝ်ႈၵေႃႈယဝ်ႉဝႃႈ ၶႃႈၵေႃႈတိုၼ်းတေဢဵၼ်းဢၢၼ်း ၶုတ်းႁႂ်ႈမၼ်းသဵင်ႈဢႃႈၼႆဝႃႈ။ ၶႃႈဢမ်ႇမိူၼ်ၸဝ်ႈၼႆဝႃႈ၊ ၸဝ်ႈၼႆႉ ယင်းႁဵတ်းသင်တႄႉတႄႉၼၼ်ႉၼႃႇ တေသမ်ႉဝႃႈ ပေႃးတေၵၢၼ်ႉယဝ်ႉၼႆ။ မၼ်းၵေႃႈသမ်ႉၶိုၼ်းလႆႈသတိမႃးၶိုၼ်းၼႆလႄႈ ၸႂ်ႈတႄႉၼႆ သမ်ႉပေႃးၶိုၼ်းၵႂႃႇၵျၢင်ႉတိုဝ်းၵမ်တြႃးၶိုၼ်းၼၼ်ႉၼႃႇ။ မိူဝ်ႈယူႇမိူဝ်ႈၼင်ႈတႄႉၵေႃႈ ၵတ်းယဵၼ်ယူႇဢႃႈ၊ ဢမ်ႇဝူၼ်ႉဢမ်ႇၶုၵ်းၸႂ်လႆႈသင်။ ၵေႃႈၼႆ ပေႃးဝႃႈဢွၵ်ႇၼင်ႈၽႃႇဝၼႃႇမႃးယဝ်ႉၼႆ ၸႂ်ပိဝ်ၼင်ႇၵဝ်ႇဢႃႈ၊ ၵမ်းၵႂႃႇဝူၼ်ႉ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈမိူင်း ၶုၵ်းၸႂ်လႆႈမေး ၶုၵ်းၸႂ်လႆႈပေႃႈမႄႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၢင်းယသေႃးထရႃးၼႆႉ ပေႃးၵၢင်ၶိုၼ်းၼႆႉ ဢမ်ႇလူဝ်ႇတႆႇၾႆးၵေႃႈ ငဝ်းႁိူဝ်ႈတူဝ်ၼၢင်းၼႆႉ မၼ်းႁိူဝ်ႈၼႃႇဝႃႈ။ မွၵ်ႈၵႃႈ 5-6 ဝႃးၼႆႉတႄႉ ႁၼ်လႆႈလီလီဝႃႈ ငဝ်းမၼ်း လူဝ်ႇမီးၽႆးဝႃႈ။ တၢင်းႁၢင်ႈလီၶွင်ၼၢင်းယသေႃးထရႃးၼၼ်ႉ ၵွပ်ႈပိူဝ်ႈလုၵ်ႈၵေႃႈသမ်ႉၵိူတ်ႇဝၼ်းၼၼ်ႉၼႃႇ မၼ်းၵေႃႈတေႃႈလႆႈႁၼ်ၸိူင်ႉၼၼ်ၵူၺ်းၼႃႇ။ မၼ်းၸၢင်ႈၵႂႃႇဢုမ်ႇၵႂႃႇႁွပ်ႇတိူဝ်ႉ မၼ်းၸႂ်ႈမိူၼ်တီႈပိူၼ်ႈႁဵတ်းဢွၵ်ႇမႃး ဢမ်ႇၸႂ်ႈ။ ၵေႃႈၼႂ်းထမ်းဝႃႈတႄႉတႄႉၼႆႉ မၼ်းယမ်ႉတိူဝ်ႉၵွၼ်ႇၼႃႇ။ ၼိုင်ႈ မၼ်းၵႂႃႇငွၵ်ႈငႅၼ်တူၺ်းတီႈၽတူ၊ သွင်မႃးၼႆႉ မၼ်းၵႂႃႇပိူင်ႇသုတ်းတူၺ်း၊ သၢမ်မႃးၼႆႉ မၼ်းၵႂႃႇငႅၼ်တူၺ်းၼႆႉ။ ဢၼ်ဝႃႈၵႂႃႇတိူဝ်ႉၵႂႃႇဢုမ်ႇၼႆႉ မၼ်းပႆႇမီးတိူဝ်ႉ။ ၵွပ်ႈပိူဝ်ႈၵိူတ်ႇဝၼ်းၼၼ်ႉၵမ်းလဵဝ်လႄႈ မၼ်းၵႂႃႇႁၼ် ၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်းမႃး ယဝ်ႉၵေႃႈ ႁၼ်ၵူၼ်းထဝ်ႈ ႁၼ်ၵူၼ်းပဵၼ် ႁၼ်ၵူၼ်းတၢႆၼၼ်ႉၼႃႇ။ ယဝ်ႉၵေႃႈ ႁၼ်ဝုၼ်ၸဝ်ႈ မၼ်းၸင်ႇတေ ဢီႈၼၢၼ်းဝႃႈ တေဝူတ်ႈပဵၼ်ဝုၼ်ၸဝ်ႈ။ ၵမ်းၼႆႉ ထိုင်ဝၼ်းၼၼ်ႉမႃး တႅပ်းတတ်းဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေဢွၵ်ႇထိူၼ်ႇဢႃႈ တေဢွၵ်ႇထိူၼ်ႇဢွၵ်ႇပႃႇ။ ပေႃးမၼ်းဝူၼ်ႉမႃးၸိူင်ႉၼၼ်ယဝ်ႉၼႆ ဢၼ်တေဢွၵ်ႇတႄႉတႄႉ ၵူၼ်းၸႂ်ႉၶဝ်ၼၼ်ႉ ၵူၼ်းၸႂ်ႉၶဝ်ၼၼ်ႉ ၸင်ႇတေမႃးမွၵ်ႇဝႃႈ မႃးပွင်ႇၶၢဝ်ႇဝႃႈ မိူဝ်ႈလဵဝ်ၼႆႉ မႄႈၸဝ်ႈႁဝ်း ၼၢင်းယသေႃးထရႃးၼၼ်ႉ ၵိူတ်ႇလုၵ်ႈဢွၵ်ႇမႃးဝၼ်းၼႆႉယဝ်ႉၼႆ ဢဝ်မိုဝ်းတူပ်းဢူၵ်းဝႃႈ ယႃႇႁုလႃႇၼႆဝႃႈ။ ၸင်ႇတေလႆႈၸိုဝ်ႈဝႃႈ ယႃႇႁုလႃႇၼၼ်ႉၼႃႇ လုၵ်ႈဢၼ်မၼ်းၸဝ်ႈၼၼ်ႉ။ ယႃႇႁုလႃႇၼႆႉ ပွင်ႇဝႃႈပဵၼ်သင်ၼႆ ၵူပ်းၵိၼ်လိူၼ်ဝႃႈ။ ႁဝ်းၵႆႉႁၼ်ႁူႉလူး ပေႃးလိူၼ်မူၼ်းမႃးၼႆ ၵူပ်းၵိၼ်လိူၼ်ၵိၼ်ဝၼ်းၼၼ်ႉ။ မိူၼ်ၼင်ႇမၼ်းဢၢၼ်းတေဢွၵ်ႇ ၶမ်ႈၶိုၼ်းဝၼ်းၼၼ်ႉၼႆႉ ၵွပ်ႈပိူဝ်ႈမိူၼ်လိူၼ်ၼႆႉ မၼ်းမူၼ်းဝႆႉယဝ်ႉဢႃႈ မၼ်းဢၢၼ်းတေဢွၵ်ႇဢႃႈ။ ၵေႃႈၼႆ မႃးယိၼ်းဝႃႈ လုၵ်ႈၼႆႉၵိူတ်ႇမႃးၼႆႉ ၵေႃႈသွင်ၸႂ်သွင်ၶေႃးပႅတ်ႈဢႃႈ လပ်းသိင်ႇၽိတ်းမူတ်းမူတ်းဢႃႈ။ မိူဝ်းလီဢႃႈ မိူဝ်းလီဢႃႈၼႆ သွင်ၸႂ်သွင်ၶေႃးပႅတ်ႈဢႃႈ။ ဢၼ်ၼၼ်ႉ လႆႈၸိုဝ်ႈဝႃႈ ယႃႇႁုလႃႇၼၼ်ႉ။ ၵေႃႈၼႆ ပေႃးမၼ်းပွၵ်ႈမိူဝ်းၶိုၼ်း ပေႃႈမၼ်းဝႃႈၸိူင်ႉႁိုဝ်ၼႆ ပေႃႈမၼ်းဝႃႈ ယႃႇႁုလႃႇဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ၶဝ်ၸင်ႇလႆႈတၢင်ႇၸိုဝ်ႈ ၸဝ်ႈယႃႇႁုလႃႇၼၼ်ႉၼႃႇ လုၵ်ႈမၼ်းၸဝ်ႈၼၼ်ႉ။ တီႈၵႂႃႇတီႈမႃး ၸဝ်ႈယႃႇႁုလႃႇၼႆႉၵေႃႈ သမ်ႉမီးလွင်ႈတၢင်းမၼ်းၼင်ႇၵဝ်ႇ။ ပေႃးပဵၼ်ၸိူင်ႉၼႆ မၼ်းၸဝ်ႈၵေႃႈ ၸင်ႇလႆႈၵႂႃႇႁႃ ၵႂႃႇၸၢင်ႈၵႂႃႇတိုဝ်းၵမ်ယဝ်ႉၼႆၵေႃႈ တင်ႈဢထိထၢၼ်ႇလီလီ ပေႃးဝႃႈၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇၼႆၼႆႉ သဵၼ်ႈၶူၼ်ႁူဝ်ၵဝ်ၼႆႉ ပေႃးၵဝ်တတ်းၵႂႃႇယဝ်ႉ ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼႆႉ ယႃႇပေႁႂ်ႈမၼ်းတူၵ်းလိၼ်ဝႃႈ။ ၵွပ်ႈပိူဝ်ႈ ၶုၼ်ႁေႃၶမ်းၼႆႉ ပိူၼ်ႈဝႆႈၶုၼ်ႁေႃယၢဝ်းလူး မိူဝ်ႈၵူႈပွၵ်ႈၼႆႉ ပိူၼ်ႈလူဝ်ႇႁၢင်ႈၶိူင်ႈႁၢင်ႈသင်ၼၼ်ႉၼႃႇ။ ပေႃးဝႃႈမၼ်းၵမ်မွၵ်ႈသၢမ်ၵမ်ၵေႃႈ မၼ်းၵေႃႈၵဵၼ် တေႃႇတေၵဵၼ်လႆႈပဵၼ်ႁူဝ်ၸွၵ်းဝႆႉၼၼ်ႉၼႃႇ မွၵ်ႈသၢမ်ၵမ်မိုဝ်း။ ပေႃးလိူဝ်သေၼၼ်ႉၼႆၵေႃႈ ဢဝ်ၽႃႈမိတ်ႈတတ်းၼႆၵေႃႈ ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်။ ပေႃးဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်ယဝ်ႉၼႆ ပေႃးၵဝ်တေလႆႈပဵၼ်ၽြႃးၸဝ်ႈမၢၼ်ႇမၢၼ်ႇ တေလႆႈတတ်းၽႃႇသပ်ႉပၺ်ႇၺူႇ ၼႃႇ ပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼႆႉ ၶူၼ်ႁူဝ်ၼႆႉ ယႃႇပေႁႂ်ႈမၼ်းတူၵ်းလူင်းလိၼ်။ ပေႃးပဵၼ်ၼၼ်ၵေႃႈ ၽယႃးဢိၼ်းဢၼ်ယူႇၼႂ်းမိူင်း တႃႇဝတိင်ႇသႃႇၼၼ်ႉ မႃးႁပ်ႉဢဝ်ၵေႃႈ ၵႂႃႇဢဝ်ဝႆႉတီႈထၢတ်ႈၸုရမၼီၼၼ်ႉ မီးဝႆႉထိုင်မိူဝ်ႈလဵဝ်။ ၵမ်းၼႆႉ ၶုၼ်သၢင် ဢၼ်တီႈပဵၼ်တႆးၵေႃႉမၼ်းၼၼ်ႉ ဢၼ်ယူႇၼႂ်းမိူင်းသၢင် ၸၼ်ႉသုတ်ႉထဝႃႇသၼၼ်ႉ ပဵၼ်သၢင်ဢၼႃႇၵၢမ်ႇ ပဵၼ်ၽူမ်းၼၼ်ႉၼႃႇ မၼ်းၸင်ႇတေလူင်းမႃး ယဝ်ႉၵေႃႈ ဢဝ်ၽႃႇသၢင်ႇၵၢၼ်းၼၼ်ႉၼႃႇ ၽႃႇသၢင်ႇၵၢၼ်းၼၼ်ႉ ၼၼ်ႉပဵၼ်ယႂ်းဝူဝ်းၼၼ်ႉၼႃႇ ၼႂ်းပထမၵမ်ႇၽႃႇ ဢၼ်လွၵ်ႇဝူဝ်းဢွၵ်ႇမႃးႁႃႈလူင်ၼၼ်ႉ ၽြႃးပုတ်ႉထၸဝ်ႈၼႆႉ တေလႆႈမႃးတတ်းသရု တီႈၼႂ်းလူၵ်ႈၼႆႉ မီးယူႇႁႃႈသူၼၼ်ႉ ႁႃႈတူၼ်ၼၼ်ႉ ၶဝ်ၵေႃႈႁဵတ်းသၢင်ႇၵၢၼ်း ႁဵတ်းၽႃႇၸီႇဝရႃႇ ၵေႃႈၶိုၼ်ႈမိူဝ်းဝႆႉယူႇတီႈၼႂ်းမိူင်းၸၼ်ႉသုတ်ႉထဝႃႇသ။ မၼ်းၸဝ်ႈၵေႃႈဢဝ်မႃး ၽူမ်းၼၼ်ႉၵေႃႈဢဝ်မႃးထဝၢႆပၼ် ၸဝ်ႈၸၢႆးသိတ်ႉထတ်ႉထ ၵေႃႈမၼ်းၵေႃႈၼုင်ႈ ၵေႃႈၼႆႉ ၵႂႃႇႁႃ ဢၼ်ၵေႃႉမီးပိင်ႇၺႃႇ ဢၼ်လႆႈသမထၼၼ်ႉ မိူၼ်ၼင်ႇ ဢႃႇလႃႇလႃႇယသေႇၼၼ်ႉၼႃႇ မၼ်းၵေႃႈၸၢင်ႈတိုဝ်းၵမ် မွၵ်ႈ 7 ဝၼ်းၵေႃႈလႆႈသဵင်ႈသဵင်ႈဢဝ်ဢႃႈ ပိင်ႇၺႃႇတၢင်းႁူႉတၢင်းမေႃ ၼႂ်းပထမ တုတိယ တတိယ ၸၢၼ်ႇၸိူဝ်းၼႆႉ ၸၢၼ်ႇသမႃႇပတ်ႉ ဢၽိၺ်ႇၺႃႇၸိူဝ်းၼႆႉ ၵေႃႈၼႆ ပေႃးမၼ်းမႃးဝူၼ်ႉတူၺ်းလီလီၼႆ တြႃးၼႆႉ မၼ်းၸႂ်ႈပဵၼ်တြႃးတႃႇတေဢွၵ်ႇပူၼ်ႉလူးၼႆ ပေႃးမႃးၽိုၵ်းတီႈ ဢႃႇလႃႇယသေႇၼႆႉ မၼ်းဢဝ်သိၼ်ၼႃႇ ဢဝ်သိၼ်လႄႈ သမႃႇထိၼမ်းၼႃႇ သိၼ်လႄႈသမႃႇထိၼမ်းၼႃႇ သိၼ်လႄႈသမႃႇထိ မၼ်းမီးပိင်ႇၺႃႇ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၸင်ႇဝႃႈ ပိင်ႇၺႃႇတၢင်းမေႃၸဝ်ႈႁဝ်းၼႆႉ မီးၵႃႈၼႆႉၵူၺ်းဢႃႈ ၼႆဝႃႈ။ ပေႃးၶဝ်တူၺ်းယဝ်ႉၼႆ မီးၵႃႈၼႆႉၵူၺ်းဢႃႈ ပေႃးပဵၼ်ၸိူင်ႉၼႆ ၵဝ်ၵေႃႈမိူၼ်မႂ်း မႂ်းၵေႃႈမိူၼ်ၵဝ်ဢႃႈ မႂ်းယူႇတီႈၼႆႈၵႂႃႇယဝ်ႉ ၵဝ်တေဢၢပ်ႈမႂ်းပဵၼ်သြႃႇ လူဝ်ႇသွၼ်မၼ်းၵႂႃႇ ဢၼ်တြႃးမဵဝ်းၼႆႉၼႆႉ မၼ်းၸႂ်ႈပဵၼ်တြႃးဢွၵ်ႇပူၼ်ႉလူး ၼႆၼႃႇ။ မၼ်းၸႂ်ႈႁဵတ်းႁႂ်ႈၵိလေႇသႃႇၼႆႉမူတ်းလူး မၼ်းပႆႇၸႂ်ႈသဵၼ်ႈတၢင်းမၼ်းၶၢမ်ႇယူႇလႆႈ မီးထၢင်ႇဝႃႈ ဢၼ်သြႃႇဢၼ်ၵတ်ႉၶႅၼ်ႇလိူဝ်ၼႆႉထၢင်ႇၼႆႉ မၼ်းၵေႃႈၸင်ႇလႆႈၼႄႉၼမ်းၵႂႃႇ မိူဝ်ႈလဵဝ်ၼႆႉ မီးၸဝ်ႈယသေႇ ၵႂႃႇတၢင်းၼႆႉ မၼ်းတေထူပ်းၸဝ်ႈရသေႉထၢင်ႇ ဢၼ်ၵတ်ႉၶႅၼ်ႇၼိူဝ်ၵဝ် မီးထၢင်ႇပၢင်း ဢုတၵရသေႉဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၶဝ်ႈၵႂႃႇတီႈသမ်ၼၵ်းဢုတၵရသေႉ ဢဝ်ၵေႃႈ ၵႂႃႇႁဵၼ်းႁူႉဢဝ်။ ဢၼ်ၼႆႉၵေႃႈ 7 ဝၼ်းၼင်ႇၵဝ်ႇၵေႃႈ လႆႈၵႂႃႇဝႃႈ လႆႈၸၢၼ်ႇသမႃႇပၢတ်ႈ ဢၼ်သုင်သုတ်းဢႃႈ လႆႈဢၽိၺ်ႇၺႃႇဢၼ်သုင်သုတ်းဢႃႈ။ ၵူၺ်းၵႃႈ မၼ်းယင်းတိုၵ်ႉပဵၼ် လေႃးၵလေႃးၵီႇယူႇၵူၺ်း မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇ တူဝ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၸင်ႇတေမွၵ်ႇသြႃႇမၼ်းဝႃႈ ပိၺ်ႇၺႃႇတၢင်းမေႃၼႆႉ မီးၵႃႈၼႆႉၵူၺ်းၼႃႇ မီးထၢင်ႇဢဝ်ႁႃႉ။ မၼ်းမီးယဝ်ႉၼႆ ပေႃးမႂ်းမေႃမွၵ်ႈၶၼၢတ်ႈယဝ်ႉတႄႉၵေႃႈ မႂ်းၵေႃႈထုၵ်ႇတေပဵၼ်သြႃႇယဝ်ႉဢႃႈ မႂ်းယူႇတီႈၼႆႈၵေႃႈ ၵဝ်တေဢၢပ်ႈမႂ်းပဵၼ်သြႃႇၼႆဝႃႈ မႂ်းသွၼ်ပိူၼ်ႈၵႂႃႇၼႆ။ ၼႆႉမၼ်းဢမ်ႇၸႂ်ႈပဵၼ်တြႃးဢွၵ်ႇပူၼ်ႉလူးၼႆဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈသိုပ်ႇၵႂႃႇလႄႈ ႁဵတ်းၵႂႃႇတိၵ်းတိၵ်းၵမ်းၼႆႉ ၸုမ်းၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉၼႆၵေႃႈ ၶဝ်ၵေႃႈၸွမ်းၶႆႈလႄႈ ၵႂႃႇႁဵတ်းဝေႇယႃႇဝဵတ်ႉၸ လုမ်းလႃးမၼ်းၸဝ်ႈ။ မၼ်းၸဝ်ႈၵေႃႈၶတ်းၸႂ်ႁဵတ်းၵၢၼ်တြႃးတိၵ်းတိၵ်းဢႃႈ ထုၵ်ႇတီႈႁဵတ်းၸိုဝ်ႈ ထုၵ်ႇတီႈၸၢင်ႈၸိုဝ်ႈ တိုဝ်းၸိုဝ်ႈ ၵမ်ၸိုဝ်ႈၼႆၵေႃႈ ၶၢဝ်းတၢင်းယူႇ 6 ပီယွမ်း လိူဝ် 6 ပီယွမ်းၼၼ်ႉ ဢလူဝ်း တြႃးၵေႃႈႁဵတ်းမႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ထုၵ်ႇတီႈထူပ်း ထုၵ်ႇတီႈၺႃးယဝ်ႉၼႆ ပေႃးမၼ်းပဵၼ်တြႃးၸႅတ်ႈတြႃးမၢၼ်ႇၼႆ မၼ်းၵေႃႈဝူၼ်ႉတူၺ်းလီလီ။ ၵမ်းၼႆႉ ၶုၼ်ၽီၶဝ်ၼၼ်ႉ တေႇဝဝုတ်ႉၶဝ်ၼၼ်ႉ မႃးလဵတ်းတိင်ႇ တိင်ႇသၢမ်သၢႆၼၼ်ႉ ႁဝ်းၵႆႉလႆႈႁၼ်ၵၼ်ယူႇ။ တိင်ႇသဵၼ်ႈၼိုင်ႈၼၼ်ႉ ပေႃးဝႃႈမၼ်းလဵတ်ႇၵႂႃႇယဝ်ႉၼႆ မၼ်းၶဵင်ႈၼႃႇဝႃႈ မၼ်းဢမ်ႇလီထွမ်ႇ။ ၵမ်းၼႆႉ တိင်ႇထၢင်ႇသဵၼ်ႈၼၼ်ႉ ပေႃးလဵတ်ႇၵႂႃႇၼႆ မၼ်းဢူၼ်ႈဢွၼ်ႇၼႃႇ မၼ်းၵေႃႈသမ်ႉဢမ်ႇလီထွမ်ႇဝႃႈ။ ဢၼ်ၶဵင်ႈၵေႃႈၶဵင်ႈပူၼ်ႉ ဢၼ်ဢူၼ်ႈၵေႃႈသမ်ႉဢူၼ်ႈပူၼ်ႉ။ ၵမ်းၼႆႉ တိင်ႇထၢင်ႇသဵၼ်ႈၼႆႉ မၼ်းလဵတ်ႇတူၺ်းၼႆၼႆႉ မၼ်းၵေႃႈဢမ်ႇၶဵင်ႈဢမ်ႇဢူၼ်ႈ။ ဢၼ်ၼႆႉၼႆႉ သင်ထုၵ်ႇဢႃႈ မၼ်းၸင်ႇတေမႃးဝူၼ်ႉ ၵၢၼ်တီႈၵဝ်ဢိုပ်းၶဝ်ႈဢိုပ်းၼမ်ႉ ၵၢၼ်တီႈၵဝ်ဢမ်ႇၵိၼ်သင်ၼႆႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းတႃႇတေဢွၵ်ႇပူၼ်ႉလူး မၼ်းလူဝ်ႇမီးဝႃႇမီးႁႅင်းၼႆ ၼႆဝႃႈ ပေႃးဢမ်ႇၵိၼ်လႄႈ လႆႈတြႃးၼႆႉ မၼ်းဢမ်ႇလႆႈလူးၼႆ ၼႆ မၼ်းၸင်ႇတေမႃးဝူၼ်ႉတူၺ်း ပေႃးထိုင်ၵၢင်ၶိုၼ်းမႃး မႃးဝူၼ်ႉၸဵၼ်းၸႃးတူၺ်းလီလီဝႃႈ မႆႉဢၼ်တီႈမၼ်းယမ်းၼမ်ႉၼၼ်ႉ မႆႉလိပ်ႈလႄႈမႆႉလိပ်ႈ တီႈမၼ်းယမ်းၼမ်ႉဝႆႉၼႆႉ မၼ်းၶႂ်ႈမႃးသီၵၼ်ၸိူင်ႉႁိုဝ်ၵေႃႈ တႃႇမၼ်းတေလုၵ်ႉပဵၼ်ၾႆးၼႆႉ ဢမ်ႇမီးၼႆဝႃႈ။ တီႈဢၼ်ဢဝ် သီႇလလႄႈ သမႃႇထိ ဢွၼ်ႁူဝ်ၼႃႇ မၼ်းမိူၼ်ၼင်ႇၼမ်ႉယမ်းလႄႈယမ်းလႄႈ မႃးၽူဝ်းၵၼ်ၸိူင်ႉႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးၼႆဝႃႈ။ ၵေႃႈၼႂ်းထၢင်ႇၶေႃႈၼိုင်ႈၼႆႉ ဢၼ်ဢဝ်သတိ ဢၼ်သတိၼႆႉ မၼ်းပဵၼ်ဢၼ်ၶဵင်ႈၼႃႇၼၼ်ႉၼႃႇ ဢဝ်သတိလႄႈ သမႃႇထိ ဢွၼ်ႁူဝ်ၼၼ်ႉ ဢၼ်ၼႆႉၵေႃႈ မိူၼ်ၼင်ႇမႆႉတီႈဢၼ်မၼ်း လႅမ်ႈၼိုင်ႈသမ်ႉႁႅင်ႈဝႆႉ လႅမ်ႈၼိုင်ႈသမ်ႉယင်းယမ်းမႆႉဝႆႉယူႇၼၼ်ႉ မႃးထူဝ်းၵၼ်ၸိူင်ႉႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးဝႃႈ။ ပေႃးပဵၼ်ၸိူင်ႉၼၼ် မၼ်းၸင်ႇတေမႃးၸဵၼ်းၸႃးဝႃႈ မႆႉႁႅင်ႈလႄႈမႆႉႁႅင်ႈ ပေႃးမႃးထူဝ်းၵၼ်ၼႆႉ မၼ်းတိုၼ်းလုၵ်ႉပဵၼ်ၾႆးမၢၼ်ႇမၢၼ်ႇၼႃႇ။ ၵေႃႈၼႆ မၼ်းၸင်ႇတေၶုၵ်းၸႂ်လႆႈ မိူဝ်ႈမၼ်းယင်းတိုၵ်ႉပဵၼ်လုၵ်ႈဢွၼ်ႇ။ ၵေႃႈၼႆ ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉ မၼ်းသမ်ႉပဵၼ်ပွႆးၼၵ်ႉၶၢတ်ႈ ပွႆးဢၼ်ပိူၼ်ႈဝၢၼ်ၶဝ်ႈ ပိူၼ်ႈထႆၼႃးယဝ်ႉၵေႃႈ ဝၢၼ်ၶဝ်ႈၼၼ်ႉၼႃႇ။ ၶုၼ်ႁေႃၶမ်းၼႆႉ တေလႆႈမႃးဝၢၼ်ဢွၼ်တၢင်းၼၼ်ႉၼႃႇ။ မၼ်းသမ်ႉၵႂႃႇယူႇတီႈၵဝ်ႈမႆႉတူၼ်ၼိုင်ႈၼႆႉ ၼင်ႈယူႇလႄႈ ဢမ်ႇႁဵတ်းသင်ဢႃႈ တူၺ်းလူမ်းၶဝ်ႈၸႂ် တူၺ်းလူမ်းႁၢႆၸႂ်ၶဝ်ႈဢွၵ်ႇတိၵ်းတိၵ်းၵူၺ်း။ ယဝ်ႉၵေႃႈ ႁဵတ်းႁႂ်ႈၸႂ်မၼ်းၼႆႉ ၼိမ်ၵႂႃႇ သၽႃႇဝဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ပွႆႇဝၢင်း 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 ၸိူင်ႉၼႆ။ ၵူၺ်းၵႃႈ ဢၼတ်ႉတၵေႃႈ ဢမ်ႇပႆႇႁူႉတိူဝ်းၼင်ႇၵဝ်ႇ။ ၵဝ်တေဢဝ်လၢႆးၼႆႉႁဵတ်းဢႃႈ ၼႆဝႃႈ ၵဝ်ဢမ်ႇၵႃႈ ပိူၼ်ႈႁွင်ႉဝႃႈ ဝရိၵမ်ႇသင်ဢႃႈ။ လိူဝ်သေၼၼ်ႉ မိူဝ်ႈၵူႈပွၵ်ႈၼႆႉ မၼ်းဝရိၵမ်ႇဢဝ်ၼၼ်ႉၼႃႇ။ ၵူၺ်းၵႃႈၼႆႉ ဝရိၵမ်ႇမႃး ႁႂ်ႈမၼ်းၶဝ်ႈၸွမ်းတၢမ်သၽႃႇဝ။ လူမ်းၶဝ်ႈ ၶဝ်ႈၵႂႃႇယဝ်ႉၵေႃႈ မၼ်းၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈတၢႆ၊ ပေႃးၶဝ်ႈၵႂႃႇယဝ်ႉၼႆၵေႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈလပ်း၊ ပေႃးၶဝ်ႈမႃးယဝ်ႉၼႆၵေႃႈ ပေႃးပွင်းယဝ်ႉၼႆၵေႃႈဝႅပ်ႈ၊ ပေႃးပွင်းယဝ်ႉၼႆၵေႃႈၵိူတ်ႇ၊ ပေႃးဝႅပ်ႈယဝ်ႉၼႆၵေႃႈတၢႆ။ မၼ်းၸင်ႇတေဢဝ်ၺၢၼ်ႇပိင်ႇၺႃႇၼႆႉ မႃးဝူၼ်ႉတူၺ်းတီႈလူမ်းထူၺ်ႇၸႂ်ၶဝ်ႈဢွၵ်ႇ။ ၵွၼ်ႇမိူဝ်ႈပုတ်ႉထၸဝ်ႈႁဝ်းတေတြတ်ႉသရု သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ မၼ်းၸင်ႇတေမႃးပွၵ်ႈၵိၼ်ၶိုၼ်း ၼမ်ႉၼူမ်း ပွၵ်ႈၵိၼ်ၶိုၼ်း သုင်းၶိုၼ်းၼၼ်ႉၼႃႇ။ မၼ်းၵေႃႈမီးဝႃႇမီးႁႅင်းမႃးယဝ်ႉၼႆၵေႃႈ တႃႇတေႁဵတ်းတြႃးၼႆႉ ၸႂ်မၼ်းပိဝ်ဢႃႈ။ မၢင်ပွၵ်ႈၵူၼ်းႁဝ်းၼႆႉ ပေႃးမၼ်းလႆႈၵိၼ်ၶဝ်ႈ တွင်ႉမၼ်းမႆႈပူၼ်ႉတီႈၼႆၼႆႉ ၸႂ်မၼ်းပိဝ်ဢႃႈ။ မၢင်ပွၵ်ႈၵူၼ်းႁဝ်းၼႆႉ မၼ်းသတ်ႉထႃႇႁႅင်းပူၼ်ႉတီႈၼႃႇၼႆ ပေႃးမၼ်းလုၵ်ႉတီႈၵႆၵႆမႃးၼႆၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇဢၼ်ၼၼ်ႉ။ ပေႃးသတ်ႉထႃႇႁႅင်းၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈ ႁႄႉႁပ်ႉတပ်ႉပိင်ႇၺႃႇၼင်ႇၵဝ်ႇဢႃႈ။ ပေႃးဢမ်ႇလႆႈၵိၼ်ၶဝ်ႈ ပေႃးတွင်ႉမႆႈၼႃႇၼႆၵေႃႈ မိူၼ်ၵၼ်ၼင်ႇၵဝ်ႇဢႃႈ။ မၼ်းၸၢင်ႈၵိူတ်ႇပိင်ႇၺႃႇလႆႈဝႃႈ မိူၼ်ၼင်ႇၸဝ်ႈပႃႇႁိယၼၼ်ႉၼႃႇ လုၵ်ႉဢွၵ်ႇမႃးတၢင်းၶိုၼ်း ၼႂ်း 120 ယူႇၸၼႃႇၼႆႉ ထိုင်ၵၢင်ၼႂ်ၸဝ်ႉမႃးၵေႃႈ မႃးထိုင်ၵမ်းလဵဝ်ဢႃႈ မႃးယွၼ်းထွမ်ႇတြႃးၽြႃးပဵၼ်ၸဝ်ႈႁဝ်း။ ၽြႃးပဵၼ်ၸဝ်ႈၵေႃႈ ၼႅတ်ႈႁေႃးပၼ်တိူဝ်ႉ ၵွပ်ႈပိူဝ်ႈသတ်ႉထႃးမၼ်းႁႅင်းပူၼ်ႉတီႈၼႆႉ ၸႂ်မၼ်းၵေႃႈသမ်ႉပိဝ်လူး တွင်ႉမၼ်းယင်းတိုၵ်ႉမႂ်ႇ ပႆႇလႆႈၵိၼ်သင်တိူဝ်ႉၼၼ်ႉ ႁွင်ႉဢဝ်ၶဝ်ႈႁႂ်ႈမၼ်းၵိၼ်ၶဝ်ႈဝႆႉၵွၼ်ႇ။ ၼင်ႇႁိုဝ်လႄႈ ၸႂ်မၼ်းတေၼိမ်လႆႈၼၼ်ႉ။ ပေႃးမၼ်းတွင်ႉပၢၼ်ထၢမ်ထႅင်ႈၵမ်းၼိုင်ႈၼႆၵေႃႈ ၵမ်းၵွၼ်ႇၼႄႈ ယင်ႉၵွၼ်ႇၼႄႈ လွႆးလွႆးၵေႃႈလႆႈယူႇ။ ပေႃးထၢမ်ထိုင်သၢမ်ၵမ်းၼႆၼႆႉ မိူဝ်ႈၽြႃးပုတ်ႉထၸဝ်ႈႁဝ်းႁၢမ်ႈ သတ်ႉထႃးမၼ်းၼႆႉ မၼ်းလူတ်းလူင်းဢဝ်ၵမ်းၼႆႉ မိူဝ်ႈမၼ်းၵိၼ်ၶဝ်ႈၼၼ်ႉၵေႃႈ ၸႂ်မၼ်းၵေႃႈၼိမ်မႃး၊ မိူဝ်ႈပုတ်ႉထၸဝ်ႈႁဝ်းႁၢမ်ႈၼႆၵေႃႈ သတ်ႉထႃးမၼ်းၼႆႉလူတ်းလူင်းဢႃႈ။ ၵေႃႈၼႆ ပေႃးဝႃႈလႆႈၵိၼ်ဢိမ်ႇယဝ်ႉ လႄႈသင် ယဝ်ႉၵေႃႈ ထိုင်သၢမ်ပွၵ်ႈမႃးၼႆၵေႃႈ မၼ်းသတ်ႉထႃးပူၼ်ႉ မၼ်းယူႇၼႂ်းၵၢင်ၵၢင်ၼၼ်ႉ။ ပေႃးထိုင်သၢမ်ပွၵ်ႈမႃးၵေႃႈ ၽြႃးပုတ်ႉထၸဝ်ႈႁဝ်းၵေႃႈ တေႇသၼႃႇပၼ်မၼ်းၼၼ်ႉ ႁေႃးတြႃးပၼ်မၼ်းဝႃႈ ပႃႇႁိယ သဵင်တီႈဢၼ်မႂ်းလႆႈထွမ်ႇယိၼ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇမီးသဵင်ပိူၼ်ႈ၊ မၼ်းဢမ်ႇမီးသဵင်ၶဝ်၊ မၼ်းဢမ်ႇမီးသဵင်ႁဝ်း၊ မၼ်းဢမ်ႇမီးသဵင်ၵဝ်၊ မၼ်းဢမ်ႇမီးသဵင်ၵူၼ်း သဵင်သတ်ႉတဝႃႇၸိူဝ်းၼၼ်ႉ။ ဢၼ်မႂ်းထွမ်ႇလႆႈယိၼ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇမီးသဵင်သင်။ ႁၢင်ႈတီႈဢၼ်မႂ်းလႆႈႁၼ်ယူႇၼၼ်ႉ ႁၢင်ႈပိူၼ်ႈၵေႃႈဢမ်ႇမီး၊ ႁၢင်ႈႁဝ်းၵေႃႈဢမ်ႇမီး၊ ႁၢင်ႈၵဝ်ၵေႃႈဢမ်ႇမီး၊ ႁၢင်ႈၶဝ်ၵေႃႈဢမ်ႇမီး။ ႁၢင်ႈၵူၼ်း ႁၢင်ႈသတ်ႉတဝႃႇ ဝႃႈၼၼ်ႉ မၼ်းဢမ်ႇမီး။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလၢႆလၢႆၵူၺ်း မၼ်းဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတၼၼ်ႉ။ သဵင်တီႈဢၼ်မႂ်းလႆႈယိၼ်းယူႇၼၼ်ႉ သဵင်ၼၼ်ႉၵေႃႈ မၼ်းပဵၼ်သဵင်လၢႆလၢႆၵူၺ်း မၼ်းဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၼႂ်းသွင်ၶေႃႈၼႆႉၵူၺ်းၵေႃႈ ပႃႇႁိယၼၼ်ႉ တူၵ်းပဵၼ်ၽြႃးဢရႁၼ်ႇၵႂႃႇၵမ်းလဵဝ်၊ ၶိုၼ်ႈၵမ်းလဵဝ်ၵၼ် သီႇမၵ်ႉသီႇၽူဝ်ႇၵမ်းလဵဝ်။ ဢၼ်ၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းမီးၸိူဝ်ႉၽၼ်းဝႆႉဝႃႈ ပၢၼ်မိူဝ်ႈၽြႃးပုတ်ႉထၸဝ်ႈ သႃႇသၼႃႇၶွင်ၽြႃးပုတ်ႉထၸဝ်ႈ ၵတ်ႉသပၼၼ်ႉ ၶဝ်မီးတူၺ်း တႆးၵေႃႉၵၼ်ယူႇၸဵတ်းၵေႃႉ။ ၵူၺ်းၵႃႈ ဝၢႆးသေသႃႇသၼႃႇပုတ်ႉထၸဝ်ႈ ၵတ်ႉသပ ဢၼ်သူႇတီႈသၢမ်ၼႆႉ ၵေႃႈၼႆ ၵူၼ်းသင်ႇၶႃႇ ဢၼ်မီးပၢႆးႁူႉပၢႆးမေႃၼႆႉ သမ်ႉၼမ်၊ သင်ႇၶႃႇဢၼ်ၶႂ်ႈႁဵတ်းၵၢၼ်တြႃးတႄႉတႄႉၼႆႉ သမ်ႉၵႄႇ။ ပေႃးပဵၼ်ၸိူင်ႉၼၼ် သင်ႇၶႃႇတီႈဢၼ်မီးဢႃႇၼႃႇဢຳၼၢတ်ႈၼၼ်ႉ ၶဝ်ၸင်ႇလႆႈမႃးၽၸုမ်းၵၼ်ဝႃႈ ၽြႃးပုတ်ႉထၸဝ်ႈႁဝ်းၵေႃႈ ပရိၼိပ်ႉပၢၼ်ႇၵႂႃႇယဝ်ႉဢႃႈ။ မိူဝ်ႈၽြႃးပုတ်ႉထၸဝ်ႈႁဝ်းယူႇၼႆႉ ဢၼ်လႂ်ၵေႃႈၽိတ်း ႁဵတ်းဢၼ်ၼႆႉၵေႃႈၽိတ်း ဝၼ်းယတ်း ဝၼ်းယတ်းဝႆႉတီႈတီႈၼႆႉ ႁဝ်းပေႃးဢမ်ႇၸၢင်ႈႁဵတ်းသင်တႄႉတႄႉဢႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ မၼ်းသၢင်ႇထုၵ်ႇယဝ်ႉ၊ ႁဝ်းၶႂ်ႈယူႇၸိုဝ်ႈယူႇ ႁဝ်းၶႂ်ႈၵိၼ်ၸိုဝ်ႈၵိၼ် ႁဝ်းၶႂ်ႈၼွၼ်းၸိုဝ်ႈၼွၼ်း ႁဝ်းၶႂ်ႈၵႂႃႇၸိုဝ်ႈၵေႃႈ မၼ်းဢမ်ႇမီးၽႂ်မႃးႁႄႉႁၢပ်ႇတပ်ႉႁဝ်းယဝ်ႉ။ ဢႃႇၼႃႇၵေႃႈ မၼ်းမီးတီႈႁဝ်းဢႃႈ၊ မၼ်းမီးတီႈႁဝ်းပဵၼ်လႆႈၵူၺ်း။ ႁဝ်းဢမ်ႇလူဝ်ႇဢဝ်ၸွမ်းၽြႃးပုတ်ႉထၸဝ်ႈဢႃႈ။ ပေႃးဝႃႈၶဝ်လႆႈယိၼ်းၸိူင်ႉၼၼ်ၼႆ ၶဝ်ၸင်ႇလႆႈဝႃႈ ႁဝ်းမႃးယူႇၸွမ်းၵူၼ်းမဵဝ်းၼႆႉၼႆႉ မၼ်းဢမ်ႇမင်ႇၵလႃႇ။ ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈၶႂ်ႈမႃးမူၼ်ႈမႃးပျေႃႇလူး၊ ဢမ်ႇၸႂ်ႈလူး၊ မိူၼ်ပဵၼ်ၵူၼ်းႁိူၼ်း ဢမ်ႇၸႂ်ႈလူး။ ႁဝ်းၶႂ်ႈပူၼ်ႉတုၵ်ႉၶၼႃႇ၊ ႁဝ်းၶႂ်ႈလႆႈမၵ်ႉတြႃး ၽူဝ်ႇတြႃးလူး ၼႆဝႃႈ။ ၶဝ်ၵေႃႈၽွမ်ႉၵၼ်ၼႆၵေႃႈ မိူဝ်ႈပေႃးပဵၼ်ၸိူင်ႉၼၼ် ႁဝ်းလူဝ်ႇပၢႆႈဢႃႈ၊ လူဝ်ႇယူႇဢႃႈ တီႈဝတ်ႉၼႆႉ တီႈၼႂ်းဝတ်ႉ ၼႂ်းဝၢၼ်ႈ ၼႂ်းမိူင်း ၼႂ်းဝဵင်းၼႆႉ ဝတ်ႉတီႈဢၼ်မီးၸဝ်ႈသင်ႇၶႃႇယၢင်ႇၼမ် ပေႃးဝႃႈမၼ်းၶဝ်ႈပၵ်းပိူင် ၵႂၢမ်းသင်ႇသွၼ်ၽြႃးပုတ်ႉထၸဝ်ႈၼႆႉ ႁဝ်းယူႇၵႂႃႇၵေႃႈ မၼ်းဢမ်ႇမီးဢၵျူဝ်းသင်ၼႆ ပိူၼ်ႈႁွင်ႉဝႃႈ ဢသေႇဝၼႃႇၸ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီႇယႃႇၼင်ႇ ဢေႇတမ်ႇမင်ႇၵလမုတ်ႉတမင်ႇ။ ဢသေႇဝၼႃႇၸ ယႃႇႁဵတ်းၵေႃႉၵူၼ်းမိူၵ်ႈဝႃႈ။ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီႇယႃႇၼင်ႇ ဢေႇတမ်ႇမင်ႇၵလမုတ်ႉတမင်ႇ။ ၶိုဝ်းႁဵတ်းၵေႃႉၵူၼ်းလီၵူၼ်းမျၢတ်ႈဝႃႈ မၼ်းၸင်ႇတေပဵၼ်မင်ႇၵလႃႇဝႃႈ။ ၼႂ်းမင်ႇၵလႃႇ 38 ၼႆႉၵေႃႈမီးဝႆႉ။ ပေႃးပဵၼ်ၸိူင်ႉၼၼ် ၶဝ်ၸဵတ်းၵေႃႉၵၼ်ၼႃႇ ဢၼ်တီႈၵႂႃႇႁႃတြႃး။ ပေႃးၶဝ်ၵႂႃႇႁႃတြႃးယဝ်ႉၼႆ ၵႂႃႇလိူၵ်ႈတီႈဢၼ်လွႆသုင်သုင်ဝႃႈ တီႈဢၼ်မၼ်းဢမ်ႇၸၢင်ႈလူင်းၼၼ်ႉၼႃႇ။ ၶဝ်ၵေႃႈ မိူဝ်ႈတီႈၶိုၼ်ႈၼၼ်ႉ ၶဝ်ၵေႃႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ႁဝ်းႁႃႈႁူၵ်းၸဵတ်းၵေႃႉ ႁဝ်းမိူဝ်းၼင်ႈတြႃးတၢင်းၼိူဝ်လွႆပုၼ်ႉၼႃႇ၊ တီႈပၢႆလွႆပုၼ်ႉၼႃႇ။ ၵူၺ်းၵႃႈ ႁဝ်းႁဵတ်းၶိုၼ်ႈလႆၶိုၼ်ႈၵႂႃႇ။ ပေႃးႁဝ်းၶိုၼ်ႈၵႂႃႇယဝ်ႉ ပေႃးႁဝ်းဢမ်ႇပႆႇလႆႈတြႃးၼႆ ၽႂ်ၵေႃႈယႃႇပေလူင်း။ ပေႃးႁဝ်းဢဝ်ၶိုၼ်ႈလႆၵႂႃႇယဝ်ႉၼႆၵေႃႈ ႁဝ်းၵေႃႈတတ်းပႅတ်ႈလႄႈ ႁဝ်းယႃႇပေၸၢင်ႈလူင်းလႆႈၼၼ်ႉၼႃႇ။ တၢႆၵေႃႈ ႁႂ်ႈမၼ်းတၢႆယူႇတၢင်းၼိူဝ်ၼၼ်ႉၼႃႇ။ ၽႂ်တေပဵၼ်လႆႈ ပဵၼ်လႆႈၵူႈၵေႃႉၼႆႉ ၶိုၼ်ႈၵႂႃႇတင်းၸဵတ်းၵေႃႉၶဝ် ၸဵတ်းတူၼ်ၶဝ်။ ၵေႃႈၼႆ ပေႃးၶိုၼ်ႈၵႂႃႇယဝ်ႉၼႆၵေႃႈ ၶဝ်ၵေႃႈႁဵတ်းတြႃးတႄႉ ၵိၼ်ၶဝ်ႈၵိၼ်ၼမ်ႉသင်ဢႃႈ ႁဵတ်းတြႃးတင်းၶိုၼ်းဢႃႈ ၼင်ႈပတိပတ်ႉၽႃႇဝၼႃႇတင်းၶိုၼ်းဢႃႈ ႁဵတ်းတြႃးဝိပသ်သၼႃႇတင်းၶိုၼ်းဢႃႈ။ ၵမ်းၼႆႉ ၵေႃႉဢၼ်ထဝ်ႈလိူဝ်ပိူၼ်ႈၼၼ်ႉ ပေႃးဝႃႈမၼ်းႁဵတ်းၵၢၼ်တြႃး ပေႃးထိုင်မိူင်းလႅင်းမႃးၼႆၵေႃႈ တူၵ်းပဵၼ်ၽြႃးဢရႁၼ်ႇၵႂႃႇ ၶိုၼ်ႈၵမ်းလဵဝ်ၵၼ် သီႇမၵ်ႉသီႇၽူဝ်ႇ။ ပေႃးတူၵ်းပဵၼ်ၽြႃးရႁၼ်းတႃႇၵႂႃႇယဝ်ႉၼႆၵေႃႈ မၼ်းၵေႃႈဝိၼ်ၵႂႃႇလႄႈ ဢၽိၺ်ႇၺႃႇၼၼ်ႉၼႃႇ ၵႂႃႇႁႃတုင်းသွမ်း။ ပေႃးလႆႈမႃးယဝ်ႉၵေႃႈ တူဝ်မၼ်းၸဝ်ႈၵေႃႈ သုင်းဢိမ်ႇယဝ်ႉၼႆၵေႃႈ ဢၼ်လိူဝ်ၼႃႇ ဢဝ်မႃးပၼ်ၶဝ်။ ပေႃးဢဝ်မႃးပၼ်ၶဝ်ၼႆ ၶဝ်မႃးဝႃႈ ဢႃႈ ၸဝ်ႈႁဝ်းၼႆဝႃႈ ႁဝ်းဢမ်ႇတူၵ်းလူင်းၵၼ်ဝႆႉလူးၼႆဝႃႈ။ ႁဝ်းဝႃႈတေၵိၼ်ၶဝ်ႈဢၼ်ဝၼ်း ႁဝ်းဢမ်ႇတူၵ်းလူင်းၵၼ်လူး ၶႃႈၶဝ်ဢမ်ႇၵိၼ်ၼႆဝႃႈ။ ၸဝ်ႈႁဝ်းလႆႈၵေႃႈ သႃႇထုၸွမ်းဢႃႈ ၶႃႈၶဝ်ဢမ်ႇၵိၼ်ၼႆဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မဵဝ်းၸႂ်ၸဝ်ႈရႁၢၼ်းတႃႇၼႆႉ ၶဝ်ဢမ်ႇမီးလွင်ႈတၢင်းဢုပတၢၼ်ႇ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းသင်ၼေႃႈ ၵေႃႈၵႂႃႇ။ ၵေႃႈၼႆ ပေႃးထိုင်ၶိုၼ်းဝၼ်းထီႉသွင်မႃးၼႆ ၵေႃႉထူၼ်ႈသွင်ၼၼ်ႉ သမ်ႉၸၢင်ႈတြႃးႁႂ်ႈလႄႈ ပေႃးထိုင်မိူင်းလႅင်းမႃးၼႆၵေႃႈ တူၵ်းပဵၼ်ဢၼႃႇၵၢမ်ႇၵႂႃႇ။ ၵမ်ႈၼမ်ၼႆႉ တြႃးၼႆႉ မၼ်းၵႆႉၺႃးမိူဝ်ႈၶမ်ႈဢႃႈ၊ ၵွပ်ႈပိူဝ်ႈမိူဝ်ႈၶမ်ႈၼႆႉ မၼ်းၵတ်းၵတ်းယဵၼ်ယဵၼ် မၼ်းဢမ်ႇသူႈသိၵ်ႈ မၼ်းဢမ်ႇမႆႈပူၼ်ႉ မၼ်းဢမ်ႇၵတ်းပူၼ်ႉ သဵင်ငူၼ်ႈ သဵင်မေႃး သဵင်ယႃႉ သဵင်ၵဝ်းၵေႃႈ မၼ်းဢမ်ႇမီးၼမ်ၼၼ်ႉၼႃႇ။ ၵမ်ႈၼမ်ၼႆႉ မၼ်းလႆပႆၶမ်ႈပႆၼမ်ဢႃႈ။ ႁဝ်းၵေႃႈၸၢမ်းတူၺ်းဢႃႈၼေႃႈ ပေႃးၶႂ်ႈလႆၵေႃႈ မၼ်းၸမ်မႃးလွႆးလွႆးလူး။ ဝၼ်းမိူဝ်ႈၼႆႉ ဝၢင်းတူၺ်း 6 မူင်း တေႃႇထိုင်မိူင်းလႅင်း 6 မူင်းတူၺ်း ပဵၼ်ႁိုဝ်ၵေႃႈ ဝႆႉၸႂ်မိူၼ်ၶဝ်ၸဝ်ႈ ႁဝ်းတေလႆႈၸိူဝ်ႉလႆႈၽၼ်းမၼ်းၼႃႇ မၼ်းတေလႆႈၸဵဝ်းထိုင်ဝႆးၼိုင်ႈၼၼ်ႉၼႃႇၼေႃႈ။ ၵေႃႈၸၢမ်းတူၺ်း ႁဵတ်းတူၺ်း။ ၵေႃႈၼႆ ပေႃးဝႃႈမၼ်းပဵၼ်ဢၼႃႇၵၢမ်ႇၵႂႃႇယဝ်ႉၼႆၵေႃႈ ထိုင်ဝၼ်းထူၼ်ႈသွင်မႃးၼၼ်ႉ ၵေႃႈလႆႈဢၽိၺ်ႇၺၢၼ်ႇမိူၼ်ၵၼ်ဝႃႈၼၼ် ဝိၼ်ၵႂႃႇတီႈမိူင်း ၼႂ်းၸုမ်ပုထဝီပ်ႈ တင်းသဵင်ႈၼႆႉ မၼ်းမီးယူႇသီႇၼႃႇ ၼႃႇ ၼႂ်းဢူးလွၼ်းၶူဝ် ၼႂ်းทิศใต้ ทิศเหนือ ယဝ်ႉၵေႃႈ ทิศตะวันออก ယဝ်ႉၵေႃႈ ทิศตะวันตกၼၼ်ႉ မၼ်းမီးလွပ်ႈဝႆႉ သီႇတဝီပ်ႈ။ မၼ်းၵေႃႈ ၵႂႃႇတုင်းသွမ်းၼႂ်းမိူင်းၼၼ်ႉမႃး မၼ်းမႃးၵိၼ်။ ပေႃးမၼ်းမႃးၵိၼ်ယဝ်ႉၼႆ မၼ်းၵေႃႈဢဝ်ၶဝ်ႈၼၼ်ႉၼႃႇ သမ်ႉၶိုၼ်းပၼ်ၶဝ်ဢႃႈ။ ႁဝ်းဢမ်ႇတူၵ်းလူင်းၵၼ်လူး၊ ၸဝ်ႈထဝ်ႈႁဝ်းယင်းဢမ်ႇၵိၼ်ၼႆ ၸဝ်ႈႁဝ်းသမ်ႉတေၵိၼ်ၼႆ ဢမ်ႇၸႂ်ႈမဵဝ်းမၼ်း ၶႃႈႁဝ်းဢမ်ႇၵိၼ်ၼႆဝႃႈ။ ၸဝ်ႈႁဝ်းလႆႈၵေႃႈ သႃႇထုၸွမ်းဢႃႈ။ မၼ်းၵေႃႈသွင်ႇၵႂႃႇၼႃႇ ၵမ်းၼႆႉ လိူဝ်သေႁႃႈပႃးၵူၺ်းၼႃႇ ဢၼ်ၵိုတ်းယူႇ။ ၶဝ်ၵေႃႈၸၢင်ႈတြႃးၼႆႉ ပေႃးထိုင်မႃး 7 ဝၼ်းယဝ်ႉၼႆႉ တၢႆယဝ်ႉဝႃႈ ၵမ်းၼႆႉ။ ပေႃးတၢႆယဝ်ႉၼႆႉ ၶဝ်ႁႃႈၵေႃႉၼႆႉ ၶိုၼ်ႈၵႂႃႇယူႇတီႈမိူင်းသဝၼ်မူတ်းမူတ်းဢႃႈ။ ပေႃးမိူဝ်ႈထိုင်မႃးပၢၼ် ၽြႃးပုတ်ႉထၸဝ်ႈ ၵေႃးတမႁဝ်းၼၼ်ႉ ၽြႃးပုတ်ႉထၸဝ်ႈ ၵေႃးလူမ်းႁဝ်းၼၼ်ႉၼႆႉၵေႃႈ ၶဝ်ၸင်ႇတေလူင်းမႃးတေႇပတိသၼ်ထေႇ လုၵ်ႉဢဝ်တီႈမိူင်းသဝၼ်ၼႆႉၵေႃႈ လူင်းမႃးတေႇပတိသၼ်ထေႇ ပႃးၸဝ်ႈ ၵုမႃႇရသပ်ႉပ ၵုမႃႇရၵတ်ႉသပ ယဝ်ႉၵေႃႈ ပႃးၶုၼ်ႁေႃၶမ်း လၢႆဝၢၼ်ႈလၢႆမိူင်း တီႈဢၼ်ၶဝ်မႃးၵိူတ်ႇၽွမ်ႉၵၼ်တင်းသဵင်ႈဢႃႈ။ ပေႃးပဵၼ်ၸိူင်ႉၼၼ်မႃး ယဝ်ႉၵေႃႈ ပႃးပႃႇႁိယၵေႃႉၼိုင်ႈၼၼ်ႉၼႃႇ၊ ယဝ်ႉၶုၼ်ႁေႃၶမ်းတင်းသၢမ်မိူင်း တင်းသဵင်ႈၼႆႉ ဢမၢတ်ႈၵေႃႉၼိုင်ႈ ၶုၼ်ႁေႃၶမ်းသွင်ၵေႃႉ ယဝ်ႉၵေႃႈ သမ်ႉပဵၼ်ဢၼ်ပေႃႈၵႃႈၼႆႉၼိုင်ႈၵေႃႉ ယဝ်ႉၵေႃႈ သမ်ႉပဵၼ်ၵုမႃႇရၵတ်ႉသပၼႆႉၼိုင်ႈၵေႃႉ။ ပႃႇႁိယၼႆႉၵေႃႈ ပိူဝ်ႈမိူဝ်းႁဵတ်းတၢင်းၵႃႉတၢင်းၶၢႆ ႁိူဝ်းသမ်ႉတႅၵ်ႇ၊ ပေႃးႁိူဝ်းတႅၵ်ႇမႃးယဝ်ႉၼႆၵေႃႈ ၵွပ်ႈပိူဝ်ႈ ပေႃးမၼ်းၼုင်ႈၶူဝ်းၼႆႉ မၼ်းတေလူၺ်းဢမ်ႇလႆႈ၊ မၼ်းၵေႃႈလူၺ်းမႃးၵေႃႈ မီးပွတ်းမႆႉဢၼ်ၼိုင်ႈၼႆလႄႈ မၼ်းၵေႃႈ ယၢပ်ႇပွတ်းမႆႉဝႆႉၵေႃႈ မၼ်းၵေႃႈဢမ်ႇတၢႆ လွတ်ႈတၢႆၵႂႃႇ။ ပေႃးလွတ်ႈတၢႆၵႂႃႇယဝ်ႉၼႆၵေႃႈ ၶူဝ်းမၼ်းမီးဢၼ်ၼုင်ႈဢၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈႁႃယွၼ်းၶဝ်ႈပိူၼ်ႈ၊ ပိူၼ်ႈသမ်ႉဝႃႈ မၼ်းပဵၼ်ၸဝ်ႈရႁၢၼ်းတႃႇ ပိူၼ်ႈၵေႃႈယုမ်ႇမၼ်းၼႃႇၼႆ ပိူၼ်ႈမႃးပူႇၸေႃႇဝူႇၸႃႇမၼ်း ၸပ်းဢဝ်ဢႃႈ ၵဝ်ဢမ်ႇလူဝ်ႇႁႃယၢပ်ႇသင်ဢႃႈ ၵဝ်လူဝ်ႇႁဵတ်းၸိူင်ႉၼႆဢႃႈ။ ပေႃးပဵၼ်ၸိူင်ႉၼၼ်မႃး တႆးၵေႃႉမၼ်း ဢၼ်ပဵၼ်ဢၼႃႇၵၢမ်ႇ ဢၼ်ယူႇတီႈမိူင်းၸၼ်ႉသုတ်ႉထဝႃႇသၼၼ်ႉ မၼ်းၵေႃႈမႃး ပႃႇႁိယၼႆဝႃႈ မိူဝ်းၵုမ်ႇၵႃႈမႃးယွင်ႈႁဵတ်းၸဝ်ႈမျၢတ်ႈယူႇဝႃႈ တြႃးပဵၼ်ႁိုဝ်မီးႁိုဝ် မိူဝ်းယင်းဢမ်ႇႁူႉၼႆဝႃႈ။ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မႃးယဝ်ႉ ၵိူတ်ႇၶိုၼ်ႈမႃးယဝ်ႉ မိူဝ်ႈလဵဝ်တႄႉ မီးတီႈၵျွင်းၸေႇတဝုၼ်ႇ မိူင်းသႃႇဝတ်ႉထိ ၶွင်ဢၼႃႇထပိၼ်ႇတိၵသထေး လူႇဝႆႉ မိူဝ်းၵႂႃႇႁႃလႄႈၼႆ ပေႃးမိူဝ်းၶႂ်ႈလႆႈ ပေႃးပဵၼ်ၸိူင်ႉၼၼ်ၼႃႇ မၼ်းၵေႃႈ ပေႃးလႆႈယိၼ်းၸိုဝ်ႈဝႃႈ ၽြႃးၸဝ်ႈ ၽြႃးပုတ်ႉထၸဝ်ႈၼႆၵေႃႈ မၼ်းၵေႃႈမီးပီႇတိၵေႃႈ မၼ်းၵေႃႈယၢင်ႈၵႂႃႇတင်းၶိုၼ်းၼႃႇ။ ၼႂ်းတီႈဢၼ်မၼ်းယူႇၼႆႉ လုၵ်ႉတီႈဢၼ်မိူင်းမၼ်းယူႇၵႂႃႇ ၼႂ်းႁိမ်းၼမ်ႉပၢင်ႇလၢႆႇၼၼ်ႉ ၵႂႃႇတီႈမိူင်းသႃႇဝတ်ႉထိၼႆႉ မီးယူႇ 120 ယူႇၸၼႃႇ။ ၼႂ်း 120 ယူႇၸၼႃႇၼၼ်ႉ 1 ယူႇၸၼႃႇၼႆႉ မၼ်းသမ်ႉမီးယူႇ မွၵ်ႈၵႃႈ 25 လၵ်းၵႂႃႇ။ ဝူၼ်ႉတူၺ်း မၼ်းမီးလၢႆႁဵင်လၵ်းၵေႃႈဢမ်ႇႁူႉ။ မၼ်းၵေႃႈယၢင်ႈတင်းၶိုၼ်းၼႆလႄႈ ပေႃးထိုင်မိူင်းလႅင်း ပေႃးထိုင်ၼႂ်းဝတ်ႉၼၼ်ႉ ဢၼ်ၼႆႉႁဝ်းဝႃႈလွင်ႈပိုၼ်းပႃႇႁိယၼၼ်ႉ ထိုင်တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵွပ်ႈပိူဝ်ႈၼၼ်ၼႃႇ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပိူၼ်ႈႁွင်ႉပဵၼ်ၸိူဝ်ႉပဵၼ်ၽၼ်းမၼ်း မိူၼ်ၼင်ႇၸဝ်ႈၵုမႃႇရၵတ်ႉသပၼၼ်ႉၼႆၵေႃႈ ၸဝ်ႈပႃႇႁိယ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉ ယွၼ်ႉပဵၼ်ၽိၵ်ႉၶု ၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ မၼ်းၸဝ်ႈမုင်ႈတူၺ်း ဢတိတ်ႉၵႃႇလပူၼ်ႉမႃးၼႆၵေႃႈ မၼ်းၵေႃႈသမ်ႉယၢမ်ႈလူႇသင်ႇၵၢၼ်းဝႆႉၼႆလႄႈ ယၢမ်ႈယူႇၸီႇဝရဝႆႉၼႆၵေႃႈ မိူဝ်းၵႂႃႇႁႃၶိူင်ႈမႃးလႄႈ ပေႃးႁႃၶိူင်ႈမႃးလႄႈၵေႃႈ ၵွႆႈဝူတ်ႇလႄႈ ဢမ်ႇတၼ်းသင်ၼၼ်ႉ ဢၼ်ပဵၼ်ၽီလူး တီႈဢၼ်ၶဝ်ပဵၼ်ယၢၼ်ႇသူႇၵၼ်ဝႆႉၼၼ်ႉ မၼ်းၵေႃႈၽၢၼ်ႁဵတ်းဝူဝ်း ၵေႃႈမႃးတေႃႇပၼ်ပႃႇႁိယၼႆႉ တၢႆတင်းတီႈ ဢဝ်ပရိၼိပ်ႉပၢၼ်ႇၵႂႃႇတီႈၼၼ်ႈၼႃႇ ဢမ်ႇလႆႈၼုင်ႈသိူဝ်ႈၽႃႈ ဢမ်ႇလႆႈၼုင်ႈသင်သေဢၼ် တၢႆၵႂႃႇတီႈၼၼ်ႈ။ ထိုင်တီႈၽြႃးပုတ်ႉထၸဝ်ႈႁဝ်း မႃးႁၼ်ထူပ်းဢဝ်ၼႆၵေႃႈ ႁွင်ႉဢဝ်ၸဝ်ႈသင်ႇၶႃႇၶဝ် ၵေႃႈမိူဝ်းၽဝ် ၵေႃႈႁဵတ်းၵွင်းမူးဝႆႉတီႈၵျွင်းၸေႇတဝုၼ်ႇၼၼ်ႉ။ ၶဝ်ၵေႃႈ ဢၼ်ၸႃႉၶဝ်ဢမ်ႇႁူႉ ၸႃႉပဵၼ် ဝုၼ်ၸဝ်ႈပုထုၸၼၼၼ်ႉၼႆၵေႃႈ ၶဝ်ၵေႃႈဝႃႈ ဢႃႈ ပႄႉသေလၢႆၼေႃႈ ပႁိယၼႆႉ တေႃႇတႄႉလႆႈထွမ်ႇတြႃးဢိတ်းၼိုင်ႈၵူၺ်း မၼ်းတေၶဝ်ႈၸႂ် ဢမ်ႇၶဝ်ႈၸႂ်ၵေႃႈဢမ်ႇႁူႉ ပႄႉသေလၢႆမၼ်းၼႃႇ ၼႆဝႃႈ ၶဝ်ၵေႃႈၸူၼ်းၵၼ် ဝႃႈၵၼ် တီႈထမ်ႇမသၽႃးၼၼ်ႉၼႃႇ။ ၽြႃးပုတ်ႉထၸဝ်ႈႁဝ်းမႃးၶိုတ်းယိၼ်းယဝ်ႉၼႆၵေႃႈ ၸဝ်ႈပႁိယၼႆႉ မၼ်းပဵၼ်ရႁၢၼ်းတႃႇယဝ်ႉ ၼႆ သူဝႃႈတြႃးဢိတ်းတြႃးဢွတ်း ဢၼ်ဝႃႈၼၼ်ႉ သူယွပ်ႇပႆထၢင်ႇလဵၵ်ႉဝႃႈ မၼ်းၵေႃႈသမ်ႉၶိုၼ်းၶႆႈၼႄပိုၼ်း ပႁိယ မိူဝ်ႈဢၼ်ၸၢတ်ႈလင်ပူၼ်ႉမႃး မိူဝ်ႈပၢၼ်ၽြႃးပုတ်ႉထၸဝ်ႈၵတ်ႉသပၼၼ်ႉ။ ဢၼ်ၼႆႉႁဝ်းဝႃႈ ပႁိယၼႆႉ လႆႈၼိပ်ႉပၢၼ်ႇဢွၼ်တၢင်းပိူၼ်ႈသဵင်ႈသဵင်ႈဢႃႈ။ လႆႈဝႆးလိူဝ်ပိူၼ်ႈသဵင်ႈသဵင်ႈ ပေႃးလႆႈၵေႃႈဢဝ်ၼိပ်ႉပၢၼ်ႇၵမ်းလဵဝ်ၼႃႇ။ ၵွပ်ႈပိူဝ်ႈၵၢမ်ႇဢၵျွင်းဝၼ်းလင်လႆႈႁဵတ်းဝႆႉဝၼ်းၼၼ်ႉ ၶဝ်မီးတႆးၵေႃႉၸွမ်းၵၼ်ႁႃႈၵေႃႉဝႃႈ။ ၼႂ်းတႆးၵေႃႉႁႃႈၵေႃႉၼၼ်ႉ ၶဝ်သမ်ႉမီးငိုၼ်းပဵၼ်သထေးဝႃႈ။ ၶဝ်သမ်ႉၶိုၼ်းမိူဝ်းသိုဝ်ႉဢဝ်မႄႈမွၵ်ႇယႃႇ မႃးပႅဝ်ႇမႃးမူၼ်ႈသိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ မႄႈမွၵ်ႇယႃႇၼႆႉ ပိူၼ်ႈယူႇၸွမ်းဢုပတေႇၵူတ်းမၢႆဝၢၼ်ႈမိူင်း ပေႃးၽႂ်မီးငိုၼ်းၼႆၵေႃႈ ၶဝ်ၶႂ်ႈသိုဝ်ႉၶႂ်ႈႁဵတ်းၸိူင်ႉၵေႃႈလႆႈ၊ ၶႂ်ႈသိုဝ်ႉမႃးပႅဝ်ႇမူၼ်ႈၸိူင်ႉၵေႃႈလႆႈ။ ၵေႃႈၼႆ ပေႃးၶဝ်မႃးပႅဝ်ႇမူၼ်ႈတီႈသူၼ်ဢုယၢၼ်းယဝ်ႉ သူၼ်သိူဝ်းယဝ်ႉၼႆႉ ၶဝ်သမ်ႉၶႂ်ႈၸၢႆႇငိုၼ်းမၼ်းဝႃႈၵမ်းၼႆႉ ၶဝ်သမ်ႉဢွၼ်ၵၼ်လႄႈလႄႈ ၶႃႈမၼ်းတၢႆပႅတ်ႈဝႃႈ မႄႈမွၵ်ႇယႃႇၼၼ်ႉ။ သမ်ႉဢဝ်ၶူဝ်းငိုၼ်းၶူဝ်းၶမ်းမၼ်းၼႆႉၵေႃႈ ၸႅၵ်ႇၵၼ်ဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၶဝ်ၵေႃႈၵႂႃႇတူၵ်းၼရၢႆးၼႆႉ ဢမ်ႇႁူႉၵႃႈႁိုဝ်ၼႆ ၸွမ်းႁႅမ်ၸွမ်းၶႃႈၵၼ်မႃးၼႆႉ ဢမ်ႇႁူႉလၢႆၸၢတ်ႈလၢႆပၢၼ်ဝႃႈ။ တေႃႇထိုင်မႃးၸၢတ်ႈသုတ်းထၢႆႉၵေႃႈ ယင်းလႆႈၶႃႈမၼ်းၼင်ႇၵဝ်ႇ။ တေႃႇထိုင်ဢဝ်ပရိၼိပ်ႉပၢၼ်ႇပႆၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၸဝ်ႈပႁိယပၢၼ်ၼိုင်ႈ။ ၵေႃႈၼႆ သွင်မႃးၼႆႉၵေႃႈ ပဵၼ်ၸဝ်ႈၵုမႃႇရၵတ်ႉသပၼႆႉ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၵုမႃႇရၵတ်ႉသပၼႆႉ မႄႈမၼ်းၼႆႉ မၼ်းၸပ်းတွင်ႉတင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၼႃႇ။ မၼ်းၼႆႉ ၶႂ်ႈဝူတ်ႈတင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၼႃႇ၊ ပဵၼ်မႄႈယိင်း ၶႂ်ႈဝူတ်ႈၶဝ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈႁဝ်း။ ၵူၺ်းၵႃႈ မဵဝ်းၽူႈယိင်းဢၼ်ဝႃႈၼၼ်ႉ မၼ်းသမ်ႉတေလႆႈယွၼ်းၶႂၢင်ႉပေႃႈမႄႈဝႃႈ။ ပေႃးပေႃႈမႄႈဢမ်ႇပၼ်ၼႆၵေႃႈ သမ်ႉဢမ်ႇၸၢင်ႈမႃးဝူတ်ႈ။ ပေႃႈမႄႈၶဝ်ၵေႃႈ သမ်ႉဝႃႈ မၼ်းဢမ်ႇၸႂ်ႈမဵဝ်းပိူၼ်ႈ လူဝ်ႇလႆႈတႄႇၼႃႈႁေႃတေႃႇႁိူၼ်းၼေႃႈ။ ၵမ်းပေႃးဢမ်ႇၸႂ်ႈၼႆ ၸိူဝ်ႉၶိူဝ်းႁဝ်းႁၢႆမူတ်းဢေႃႈၼႆ ၶဝ်ၵေႃႈသမ်ႉထွမ်ႇၵႂၢမ်းပေႃႈမႄႈၼၼ်ႉၼႃႇ။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆၵေႃႈ ပေႃးထိုင်ၶိင်ႇမိူဝ်ႈပွႆးၼႃႈၶၢတ်ႈၼၼ်ႉ ပိူၼ်ႈႁဵတ်းႁၢင်ႈ ႁဵတ်းၽၢင်ႁႂ်ႈဢႅဝ်ႇပွႆးဢႅဝ်ႇလၢမ်းၼၼ်ႉၼႃႇ။ မိူၼ်တင်းႁဝ်းၵေႃႈ ပွႆးပီမႂ်ႇၼႃႇ လႄႈသင် ပွႆးၶိုၼ်ႈထၢတ်ႈၶိုၼ်ႈထမ်းၼႃႇ ၸိူင်ႉၼႆ ပွႆးၶႅၵ်ႇပွႆးသင် ၸိူင်ႉၼႆ ပိူၼ်ႈႁဵတ်း ပိူၼ်ႈတႅင်ႇတူဝ် ႁဵတ်းႁၢင်ႈၽၢင်ႁၢင်ႈလီႁၢင်ႈငၢမ်းၼေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းသမ်ႉဢမ်ႇႁဵတ်းဝႃႈ၊ ႁၢင်ႈၵေႃႈဢမ်ႇႁဵတ်း ၶူဝ်းဢၼ်ႁၢင်ႈလီၵေႃႈဢမ်ႇသႂ်ႇဝႃႈ။ ၵေႃႈၼႆ ၽူဝ်မၼ်းမႃးႁၼ် ၸူၼ်းမၼ်းၵႂႃႇဢႅဝ်ႇပွႆးလႄႈ ၼၢင်းသမ်ႉဢမ်ႇႁဵတ်းလႃႇ သမ်ႉတႅင်ႇတူဝ်တႅင်ႇသင်ဝႃႈ၊ မၼ်းတေၵႂႃႇတႅင်ႇႁဵတ်းသင် ပဵၼ်ၶွင်တူႇၶွင်ၼဝ်ႈမူတ်းဢႃႈ။ မၼ်းၵေႃႈသမ်ႉလႆႈဢသုၽဝႃႈၼၼ်၊ ဢသုၽၵမ်ႇမထၢၼ်းမၼ်းလႆႈမႃးဝႃႈ မႄႈၸဝ်ႈၵတ်ႉသပၼၼ်ႉ ၵုမႃႇရၵတ်ႉသပၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ၽူဝ်မၼ်းသမ်ႉဝႃႈႁင်းမၼ်းဝႃႈ မႂ်းၼႆႉ တူဝ်ပဵၼ်ၵူၼ်းႁိူၼ်း ၸႂ်မႂ်းၼႆႉ ပဵၼ်ဝုၼ်ၸဝ်ႈလူးၼႆ၊ ၸႂ်မႂ်းၼႆႉ ပဵၼ်ၵူၼ်းႁိူၼ်းလူး၊ တႃႇသေၼႆႉ မႂ်းၵႂႃႇဝူတ်ႈၼႆၵေႃႈယဝ်ႉဢႃႈ၊ မၼ်းၵၼ်ထုၵ်ႇတၢင်းမၼ်းယဝ်ႉ။ ၵမ်းၼႆႉ သတိမၼ်းပေႃးၶႂ်ႈဝူတ်ႈယဝ်ႉၼႃႇ။ တင်ႈတႄႇမိူဝ်ႈမၼ်းပႆႇတႄႇၼႃႈႁိူၼ်းတႄႉၵေႃႈ မၼ်းပေႃးၶႂ်ႈၶဝ်ႈၼႂ်းသႃႇသၼႃႇလူး။ သူဝႃႈတႄႉၼႃႇၼႆဝႃႈ။ ၵူၼ်းၸၢႆးၵေႃႈ သမ်ႉဢမ်ႇသေႃးၼၼ်ႉၼႃႇ၊ မၼ်းလႆႈလၢတ်ႈၵႂၢမ်းၵႂႃႇ မၼ်းတေဢိုၼ်ၼမ်ႉလၢႆးၸဝ်ႈၵဝ်ႇ ဢမ်ႇပဵၼ်လႆႈလူး၊ လႆႈလၢတ်ႈဢဝ်ၼႃႇ၊ မၼ်းဢမ်ႇသေႃးၼႃႇ။ ပေႃးသူၶႂ်ႈပဵၼ်တႄႉ ႁဝ်းတေမိူဝ်းသူင်ႇၵူၺ်းၼႆဝႃႈ၊ ပဵၼ်ဢေႃႈၼႆဝႃႈ။ ပေႃးဝႃႈပဵၼ်မႄႈယိင်းၼႆၼႆႉ ပေႃးဢမ်ႇပႆႇတႄႇၼႃႈႁိူၼ်းတိူဝ်ႉၼၼ်ႉ ၵေႃႈတေလႆႈယွၼ်းၶႂၢင်ႉပေႃႈမႄႈဝႃႈ ပေႃးတေၶဝ်ႈမႃးၼႂ်းသႃႇသၼႃႇ။ ပေႃးဝႃႈမီးၽူဝ်မီးၸဝ်ႈယဝ်ႉၼႆၵေႃႈ သမ်ႉတေလႆႈယွၼ်းၶႂၢင်ႉၽူဝ်ဝႃႈ ပေႃးၽူဝ်ပၼ်ၼႆ မႃးလႆႈယူႇ။ ၵွပ်ႈပိူဝ်ႈၼၼ်ၼႆႉ ၽူဝ်ၵႂႃႇသူင်ႇဝႃႈ ၵမ်းၼႆႉ ပေႃးၵႂႃႇသူင်ႇယဝ်ႉၼႆၵေႃႈ ၵႂႃႇသူင်ႇသမ်ႉ ပေႃးၵႂႃႇၺႃးတီႈၸုမ်းတေႇဝတတ်ႉဝႃႈ၊ ၵႂႃႇယူႇတီႈဝတ်ႉတေႇဝတတ်ႉဝႃႈ။ တေႇဝတတ်ႉၵေႃႈ မၼ်းၵေႃႈမီးတပႄး 400-500 ၼႃႇ။ ယဝ်ႉ ဢၼ်ပဵၼ်ၽိၵ်ႉၶုၼီးၵေႃႈ မီးယူႇၼင်ႇၵဝ်ႇ။ ပေႃးၵႂႃႇပၼ်ၺႃႇ ပေႃးႁိုင်ပဵၼ်ႁိုင်မႃးၼႆ သတိမၼ်းၸပ်းတွင်ႉ တင်ႈတႄႇပဵၼ်ၵူၼ်းႁိူၼ်းမႃးလူး၊ ယူႇတွင်ႉပွင်ၶိုၼ်ႈပွင်ၶိုၼ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ တိုင်ႇၵၢင်ႁူဝ်ႁၢင်သဵမ်ႇၼၼ်ႉၼႃႇ၊ မိူၼ်ၶဝ်ႈ ပိူၼ်ႈႁွင်ႉဝႃႈ မိူၼ်ၶဝ်ႈ ပိူၼ်ႈဝႃႈ မိူၼ်ၶဝ်ႈမူၼႃႇ၊ ပိူၼ်ႈႁဵတ်းၶဝ်ႈတူမ်ႈၼၼ်ႉ။ သမ်ႉပဵၼ်သင်ဢၼ်ၼႆႉ ၼၢင်းယိင်းၵေႃႉၼႆႉၼႆႉ မၼ်းၵႂႃႇၽိတ်းသိၼ်ၸွမ်းၽႂ်ၼႆႉ မၼ်းၵႂႃႇၵဝ်းၽႂ်ၼႆႉၼႆႉ ႁွင်ႉမႃးလူးၼႆဝႃႈ တေႇဝတတ်ႉ။ ပေႃးႁွင်ႉမၼ်းမႃးထၢမ်ဢဝ်ၼႆၵေႃႈ ၶႃႈၼၢင်းဢမ်ႇလႆႈၽိတ်းၼႆဝႃႈ၊ ၶႃႈၼၢင်းဢမ်ႇလႆႈၽိတ်းသိၼ်ၼႆဝႃႈ၊ ႁဵတ်းသင်လႄႈ မႂ်းဢမ်ႇၽိတ်းၼႆဝႃႈ၊ မႂ်းမႃးယူႇၼႆႉ မႂ်းမႃးမီးတွင်ႉၼႆႉ မႂ်းၽိတ်းၵပ်းၽႂ် ဝႃႈမႃးသိုဝ်ႈသိုဝ်ႈၼႆဝႃႈ၊ ၶႃႈဢမ်ႇၽိတ်းၶႃႈၼႆဝႃႈ၊ မႂ်းဢမ်ႇလႆႈ မႂ်းတေလႆႈထၢၵ်ႈလူင်း တေလႆႈသိုၵ်းဢဝ်ၼႆဝႃႈ။ ႁဵတ်းၸိုဝ်ႈတွင်ႉပၢၼ်ၸိုဝ်ႈၵေႃႈဢမ်ႇလႆႈ ၵေႃႈမၼ်းၵေႃႈဝႃႈ ၶႃႈၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈယုမ်ႇၸဝ်ႈၼႆဝႃႈ ၶႃႈဢမ်ႇၸႂ်ႈမႃးယုမ်ႇၸဝ်ႈတေႇဝတၢတ်ႈလႄႈ ၶႃႈၶဝ်ႈမႃး ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈၶႃႈယုမ်ႇၼိူဝ်ၽြႃးပုတ်ႉထၸဝ်ႈလႄႈ ၶဝ်ႈမႃးၵႃႈၼႆဝႃႈ ၵေႃႈဝႃႈဢမ်ႇဢဝ်ၶႃႈ ၶႃႈၼၢင်းၼႆႉၵေႃႈ သူင်ႇမိူဝ်းတီႈၽြႃးပုတ်ႉထၸဝ်ႈလႄႈ ၽြႃးပုတ်ႉထၸဝ်ႈတေတႅပ်းတတ်းၵႃႈၼႆဝႃႈ ၵေႃႈသူင်ႇမိူဝ်းႁႃၽြႃးပုတ်ႉထၸဝ်ႈၵေႃႈ ပေႃးသူင်ႇမိူဝ်းႁႃၽြႃးပုတ်ႉထၸဝ်ႈ ပုတ်ႉထၸဝ်ႈတေႁူႉယူႇ ၵူၺ်းၵႃႈ ပေႃးဢမ်ႇႁႂ်ႈၵူၼ်းတင်းၼမ်ႁူႉၼႆၵေႃႈ ၽြႃးပုတ်ႉထၸဝ်ႈတေတႅပ်းတတ်းၵေႃႉလဵဝ်ဢမ်ႇလႆႈ။ ၸင်ႇတေႁွင်ႉဢဝ် ဢၼႃႇထပိၼ်ႇတိၵႃႇသထေးၶဝ်မႃး ႁွင်ႉဢဝ်ၶုၼ်ႁေႃၶမ်း ပသဵၼ်ႇတိၵုသရမင်းမႃး ယဝ်ႉၵေႃႈႁွင်ႉဢဝ်ၼၢင်းဝိသႃၶႃႇၶဝ်မႃး ယဝ်ႉၵေႃႈႁွင်ႉဢဝ်ဢုပလိမႃး ၸဝ်ႈဢုပလိၼႆႉ ပေႃးလွင်ႈဝိၼႆးၼႆႉ မၼ်းၸဝ်ႈၶႅၼ်ၼႃႇဝႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆၼႆႉ ၼၢင်းဝိသႃၶႃႇၼၼ်ႉၵေႃႈ ၵမ်းတူၺ်းမိုဝ်းမၼ်း ၵမ်းတူၺ်းတွင်ႉမၼ်း မၼ်းႁူႉၼႃႇ ၵွပ်ႈပိူဝ်ႈသင်ၼႆ မၼ်းမီးလုၵ်ႈပဵၼ် 20 ၵေႃႉလူး ၼၢင်းဝိသႃၶႃႇၼႆႉ။ မၼ်းၵေႃႈမႃးၵမ်းတူၺ်း ၼၢင်းၼႆႉ ဝူတ်ႈမႃးလၢႆလၢႆလိူၼ်ယဝ်ႉ ၶႃႈၼၢင်းတႄႉၵေႃႈ ဝူတ်ႈမႃးလၢႆ 5 လိူၼ် 6 လိူၼ်ၼႃႇ။ မိူဝ်ႈၼၢင်းပဵၼ်ၵူၼ်းႁိူၼ်းၼႆႉ တႄႇၼႃႈႁိူၼ်းဝႆႉၼႃႇ ဢေႃႈ တႄႇၶႃႈဢေႃႈ။ ဢေႃႈ ဢၼ်ၼႆႉ မၼ်းၸပ်းတွင်ႉၼႆႉ မၼ်းပႆႇႁူႉတိူဝ်ႉ မၼ်းၵႂႃႇႁႃ 1 လိူၼ် 2 လိူၼ်ၵူၺ်းလူး မၼ်းပႆႇဢွၵ်ႇတိူဝ်ႉၼႃႇ။ ဢေႃႈ ပေႃးပဵၼ်ၸိူင်ႉၼၼ်ၼႆ မၼ်းၸပ်းတွင်ႉတင်ႈတႄႇမိူဝ်ႈတႄႇၼႃႈႁိူၼ်းၼႃႇ မၼ်းၸပ်းဢႃႈ မၼ်းႁူႉ မၼ်းၸပ်းၼႆလႄႈ မၼ်းၸင်ႇတေမႃးဝူတ်ႈၵႄႈၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၸင်ႇတေတႅပ်းတတ်းဝႃႈ ဢဝ်ၸဝ်ႈသိမ်ႇပလိမႃးတႅပ်းတတ်း ၽၢႆႇသင်ႇၶႃႇ ၽၢႆႇဝိၼႆးၼႆႉ ၸွင်ႇမၼ်းၽိတ်း မၼ်းၽိတ်းၼႆဝႃႈ ယူႇလႆႈယူႇၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်း ပသဵၼ်ႇတိၵုသရမင်းၼႃႇ ထႃႈဝႃႈၵိူတ်ႇမႃးပဵၼ်ၵူၼ်းၸၢႆးၼႆ ၵဝ်တေဢဝ်ပဵၼ်လုၵ်ႈၵဝ်ဢႃႈ။ ပဵၼ်တၵႃႇၽြႃးၸဝ်ႈလူး။ ပေႃးဝႃႈပဵၼ်ၵူၼ်းယိင်းၼႆ ၼၢင်းဝိသႃၶႃႇသမ်ႉ တေဢဝ်ပဵၼ်လုၵ်ႈမၼ်းဝႃႈ။ ၶဝ်တူၵ်းလူင်းၵၼ်ဝႆႉၸိူင်ႉၼၼ်ဝႃႈ။ ပေႃးၸိူင်ႉၼၼ်ၵေႃႈ ယူႇၵႂႃႇတေႃႇထိုင်ပေႃးၵိူတ်ႇဢႃႈ။ ပေႃးၵိူတ်ႇမႃးယဝ်ႉၼႆၵေႃႈ ပေႃးၶုၼ်ႁေႃၶမ်း ပသဵၼ်ႇတိၵုသရမင်းႁူႉယဝ်ႉၼႆၵေႃႈ ဢဝ်မိူဝ်းႁဵတ်းလုၵ်ႈၵဵပ်းမၼ်းၼႃႇ ၵမ်းၼႆႉ။ ၵမ်းၼႆႉ ပေႃးမၼ်းယႂ်ႇမႃးၵႃႈသုင်မႃးၼႆ မၼ်းသမ်ႉႁၢႆႉၼႃႇဝႃႈ ဢၢႆႈဢွၼ်ၼႆႉ ၶဝ်ႁွင်ႉၸိုဝ်ႈဝႃႈ ၵုမႃႇရၵတ်ႉသပဝႃႈ။ ၶဝ်သမ်ႉပဵၼ်ၶိူဝ်းၵတ်ႉသပဝႃႈ ပေႃႈမႄႈၶဝ်ၼၼ်ႉ ၸင်ႇတေႁွင်ႉဝႃႈ ၵတ်ႉသပၵုမႃႇရၼၼ်ႉ လုၵ်ႈဢွၼ်ႇ ၸၢႆးၵတ်ႉသပၼၼ်ႉၼႃႇ တၢင်ႇၸိုဝ်ႈဝႃႈ ၵုမႃႇရၵတ်ႉသပဝႃႈ။ ပေႃးယႂ်ႇယႂ်ႇမႃးၼႆၸိုင် ပေႃးယႂ်ႇယႂ်ႇမႃးယဝ်ႉၼႆၵေႃႈ မၼ်းသမ်ႉႁၢႆႉၼၼ်ႉၼႃႇ။ ပေႃးႁၢႆႉယဝ်ႉၼႆ ပေႃးမၼ်းႁဵတ်းသင် ပေႃးၵႂႃႇလဵၼ်ႈမၢၵ်ႇငိမ်းၼႃႇ ၵႂႃႇလဵၼ်ႈဢၼ်ၶွင်လုၵ်ႈဢွၼ်ႇလဵၼ်ႈ မၼ်းသမ်ႉပေႉပိူၼ်ႈတိၵ်းတိၵ်းဝႃႈ။ ပိူၼ်ႈသမ်ႉဝႃႈႁင်းမၼ်းဝႃႈ ပေႃးပိူၼ်ႈပေႉ ပိူၼ်ႈပေႃးၸႂ်မႃးၼႆ သမ်ႉဢၢႆႈမီးပေႃႈၼႆဝႃႈ ဢၢႆႈမီးဢူႈမီးပေႃႈၼႆဝႃႈ။ မၼ်းၵေႃႈၸႂ်လမ် မၼ်းၵေႃႈပေႃႉပၼ်ပိူၼ်ႈႁႆႈဝႃႈ။ မၼ်းၵေႃႈပွၵ်ႈမႃးၶိုၼ်းထၢမ် ၶုၼ်ႁေႃၶမ်းၶိုၼ်းဝႃႈ ၶဝ်ဝႃႈၶႃႈဢမ်ႇမီးပေႃႈဝႃႈ ပေႃႈၶႃႈပဵၼ်ၽႂ်ၼႆဝႃႈ ၵေႃႈပဵၼ်ၵဝ်ၼႆၼႃႇၼႆဝႃႈ။ ၵေႃႈၼႆ ပေႃးႁဵတ်းၸိူင်ႉၼႆ မၼ်းသမ်ႉၵႂႃႇပေႃႉပိူၼ်ႈႁၢင်ႈဝႃႈၼႆ ၵႂႃႇပေႃႉပိူၼ်ႈႁႆႈထႅင်ႈဝႃႈ သူဝႃႈၵဝ်ဢမ်ႇမီးပေႃႈတီႈလႂ်ၼႆဝႃႈ ပေႃႈၵေႃႈပဵၼ်ၶုၼ်ႁေႃၶမ်းလူးၼႆဝႃႈ ၵႂႃႇပေႃႉႁႂ်ႈပိူၼ်ႈႁႆႈထႅင်ႈ။ ႁဵတ်းၸိူင်ႉၼၼ် ထိုင်သၢမ်ပွၵ်ႈမႃးၵေႃႈ ၶုၼ်ႁေႃၶမ်းၼႆႉ မၼ်းၸၢင်ႈပႅတ်ႈဢဝ်လူး။ ၶုၼ်ႁေႃၶမ်းၵေႃႈဝႃႈ လွင်ႈတၢင်းၸၢႆးၼႆႉ ပဵၼ်ၸိူင်ႉၼႆ မႄႈၸၢႆးၼႆႉ ပဵၼ်ၽိၵ်ႉၶုၼီႇ ယူႇၼႂ်းဝတ်ႉ ယူႇၼႂ်းဝတ်ႉ ၵွပ်ႈပိူဝ်ႈမၼ်းပႃးတွင်ႉဝႆႉ တင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၼႆႉ ၸၢႆးၼႆႉသမ်ႉၵိူတ်ႇမႃးၵေႃႈ ပေႃႈၼႆႉလႄႈ ဢဝ်ၵဵပ်းဝႆႉ။ ပေႃးဝႃႈမၼ်းႁူႉလွင်ႈတႄႉယဝ်ႉ တင်ႈတႄႇၼၼ်ႉမႃးၵေႃႈ ၽႂ်ၶႂ်ႈဝႃႈႁင်းမၼ်းၸိုဝ်ႈၵေႃႈ မၼ်းၸႂ်လမ်ႁင်းပိူၼ်ႈဢဝ်ဝႃႈ။ မၼ်းၵေႃႈၸင်ႇလီၵိူတ်ႇသင်ႇဝေႇၵ ပေႃးထိုင်ၶၢဝ်းယၢမ်းဢသၢၵ်ႈ ထိုင်ပဵၼ်ၸဝ်ႈသၢင်ႇမႃးၼႆၵေႃႈ မၼ်းၵေႃႈယွၼ်းၵႂႃႇဝူတ်ႈပဵၼ်ၸဝ်ႈသၢင်ႇ။ ပေႃးမၼ်းယွၼ်းဝူတ်ႈပဵၼ်ၸဝ်ႈသၢင်ႇၵေႃႈ ၵႂႃႇႁဵတ်းၵၢၼ်တြႃး။ မၼ်းပဵၼ်ၸိူင်ႉႁိုဝ် ယူႇၸိူင်ႉႁိုဝ်ၼႆၵေႃႈ မႄႈမၼ်းၼႆႉ သွပ်ႇၶၢဝ်ႇမၼ်းသေသေဝႃႈ။ ပေႃးဝႃႈလုၵ်ႈမၼ်းပဵၼ်ၸိူင်ႉၼၼ်ၸိူင်ႉၼႆၵေႃႈ ၸႂ်မၼ်းလီဝႃႈ မႄႈမၼ်းၼႆႉ မဵဝ်းမႄႈၼၼ်ႉၼေႃႈ။ သမ်ႉမီးလုၵ်ႈၵေႃႉလဵဝ်ၵူၺ်းလူး။ လုၵ်ႈပဵၼ်ၸိူင်ႉႁိုဝ်မႃးၵေႃႈ သမ်ႉတိူဝ်ႉတုမ်ႉတိူဝ်ႉမႄႈၼင်ႇၵဝ်ႇ။ ပေႃးပဵၼ်ၼမ်ႉႁူၼမ်ႉတႃသေသေဝႃႈ ယူႇၼႂ်းဝတ်ႉၼႂ်းဝႃးၵေႃႈ ၵေႃႈၼႆ ပေႃးပဵၼ်ၸိူင်ႉၼႆမႃး ထိုင်မၼ်းပဵၼ်ၸဝ်ႈၸၢင်းမႃးယဝ်ႉၵေႃႈ ၸၢင်ႈတိုဝ်းၵမ်တြႃး ႁဵတ်းႁဵတ်းၸိူင်ႉၵေႃႈ တြႃးၼႆႉဢမ်ႇလႆႈ။ ၵမ်းၼႆႉ ၶုၼ်သၢင်ႇ ဢၼ်တီႈပဵၼ်တႆးၵေႃႉ ဢၼ်ယူႇၼႂ်းဢၼႃႇၵၢမ်ႇၼၼ်ႉ မၼ်းၸင်ႇလႆႈဢဝ်ၶေႃႈၵႂၢမ်းထၢမ်ၼၼ်ႉ မီးယူႇ 10 ၶေႃႈပၢႆ မႃးဝႃႈတီႈမၼ်းၼႆႉ ၶိုဝ်းၵႂႃႇထၢမ်ၽြႃးပုတ်ႉထၸဝ်ႈ။ ပေႃးဝႃႈၽြႃးပုတ်ႉထၸဝ်ႈ ၵႄႇလိတ်ႈပၼ်ယဝ်ႉၵေႃႈ မၼ်းၵေႃႈႁဵတ်းၵၢၼ်တြႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇယဝ်ႉၵေႃႈ ႁေႃးတြႃးၼႆႉ ၵတ်ႉၶႅၼ်ႇၼႃႇဝႃႈ ၸဝ်ႈၵုမႃႇရၵတ်ႉသပၼႆႉ။ မၼ်းၵႂႃႇႁေႃးတြႃးပၼ်ၶုၼ်မိူင်း ၼႂ်းမိူင်းၼိုင်ႈ မၼ်းယုမ်ႇဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ မၼ်းယုမ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းၵေႃႈၵႂႃႇႁေႃးတြႃးလႄႈ ၶျွတ်ႈဢဝ် ၶုၼ်ႁေႃၶမ်းၼႂ်းမိူင်းၼၼ်ႉၼႆႉၵေႃႈ ၸိုဝ်ႈသဵင်ၼႆႉ မၼ်းလိုဝ်းလင်ၵႂႃႇဝႃႈ ဢေႃႈ ၸဝ်ႈၵုမႃႇရၵတ်ႉသပၼႆႉ ၶျွတ်ႈဢဝ်ၶုၼ်ႁေႃၶမ်း တီႈပဵၼ်မိတ်ႉသႃႇတိတ်ႉထိလႆႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၸိုဝ်ႈသဵင်ၼႆႉ မၼ်းလိုဝ်းလင်ဢႃႈ မႄႈမၼ်းၵေႃႈၸူမ်းမၼ်းၼႃႇၼေႃႈ ႁၼ်လုၵ်ႈႁေႃးတြႃးၵတ်ႉၶႅၼ်ႇ။ ၵေႃႈၼႆႉ ပေႃးမၼ်းယၢင်ႈမႃးယဝ်ႉၵေႃႈ မၼ်းတေမႃးလႆႈၶၢဝ်ႇဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ ၸဝ်ႈၵုမႃႇရၵတ်ႉသပၼႆႉ တေမႃးဝႆႈၽြႃးပုတ်ႉထၸဝ်ႈႁဝ်း။ မႄႈမၼ်းၵေႃႈ ပႂ်ႉလွမ်ၼႆလႄႈ ပႂ်ႉမုင်ႈမွင်းလုၵ်ႈၼၼ်ႉၼႃႇ။ ၵေႃႈၼႆ ပေႃးလႆႈႁၼ်ၼႃႈလုၵ်ႈၼႆ မၼ်းယၢမ်ႈႁၼ်ဢိၵ်ႇပွၵ်ႈလူး ၵႃႈႁႃႁၼ်ၵၼ်ၼႃႇ ဢႃႇယု 20 ပၢႆဢႃႈ။ ပေႃးဝႃႈႁၼ်ၼႆ ၼမ်ႉၼူမ်းၼႆ ပေႃးၸိုမ်းမွၵ်ႇမႃးဝႃႈ တင်းႁၵ်ႉမႄႈ မႄႈႁၵ်ႉလုၵ်ႈၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈၼႅတ်ႈလႅၼ်ႈၵႂႃႇၵွတ်ႇၶႃလုၵ်ႈမၼ်းဝႃႈ လုၵ်ႈပဵၼ်ၸိူင်ႉႁိုဝ်ၽွင်ႈ ယူႇလီယူႇၼႃႇ ၶၢဝ်ႇလုၵ်ႈပဵၼ်ၸိူင်ႉၼႆၸိူင်ႉၼႆၵေႃႈ မႄႈၵေႃႈၸွမ်းႁူႉၵေႃႈၸႂ်ဢမ်ႇလီ။ ထိုင်တီႈလုၵ်ႈလႆႈမႃးႁေႃးတြႃးၵေႃႈ မႄႈၵေႃႈၸူမ်းၸွမ်းတႄႉတႄႉဢႃႈ မဵဝ်းမႄႈဢုပ်ႇလုၵ်ႈၼၼ်ႉၼေႃႈ ဝႃႈၵူႈသမ်ႇသႅၼ်းပိူင်။ ၵမ်းၼႆႉ ၸဝ်ႈၵုမႃႇရၵတ်ႉသပၼႆႉ ပိူၼ်ႈပဵၼ်ရႁၢၼ်းတႃႇလူး ပေႃးၵဝ်တေၸွမ်းၸႂ်မၼ်း မၼ်းၵေႃႈသမ်ႉတေဢမ်ႇႁဵတ်းတြႃး မၼ်းတေဢမ်ႇၵိူတ်ႇသင်ႇဝေႇၵတြႃး။ ၵဝ်တေပၼ်တြႃးမၼ်းၵွၼ်ႇ ၵဝ်တေဝႃႈႁႅင်းႁႅင်းဢိတ်းၼိုင်ႈ။ ဢေႃႈ ၵူၼ်းထဝ်ႈၼႆႉ ယူႇမႃးပေႃးထိုင်မွၵ်ႈၶၼ်ၼႆႉၼႆႉ ယင်းဢမ်ႇမေႃဢိမ်ႇၼေႃႈ တၢင်းႁၵ်ႉလုၵ်ႈၼႆႉ ၵူၼ်းထဝ်ႈၼႆႉၼႆႉဝႃႈ မၼ်းဝႃႈတိူဝ်ႉတိူဝ်ႉၼၼ်ႉၼႃႇ ၵူၼ်းထဝ်ႈၵေႃႉၼႆႉၼႆႉ ဢဝ်မၼ်းၸႂ်လမ်ၼႃႇဝႃႈ တုမ်ႉတိူဝ်ႉၸႂ်ၼႃႇဝႃႈ လူဝ်ႇၵဝ်ၵၼ်ဝႃႈ ၵမ်းလီၵမ်းငၢမ်းၼႆႉ လုၵ်ႈၵဝ်ၼႆႉ မႃးဝႃႈၶေႃႈၼႆႉပၼ်ၵဝ်ၼႆႉ မိူင်းဝၢၼ်ႈမိူင်းၼႆႉ ပေႃးလပ်းသိင်ႇၵႂႃႇသိင်ႇသိင်ႇဝႃႈ ပေႃးဢမ်ႇမီးၽႂ်ဢဝ်ဝႃႈ ၵွပ်ႈပိူဝ်ႈဝႃႈ တုမ်ႉတိူဝ်ႉမႄႈပုၼ်ႈတီႈၼႃႇ တၢင်းႁၵ်ႉမႂ်းၼႆႉ တိုၼ်းဢမ်ႇမေႃယွမ်းၼေႃႈ။ ၵူၼ်းထဝ်ႈၼႆႉ တၢင်းႁၵ်ႉၼႆႉ ဢမ်ႇမေႃယွမ်းၼေႃႈ ၼႆ မၼ်းၵေႃႈဝႃႈသိုဝ်ႈသိုဝ်ႈၼၼ်ႉ ဢဝ်ၸႂ်မၼ်းလီဝႃႈ ဢလူဝ်း ၼႆဝႃႈ ၵၢၼ်မုင်ႈမွင်းမႃးၼႆႉ ၼႂ်း 20 ပီပၢႆၼႆႉ ဢမ်ႇႁၼ်ၼႃႈဢိၵ်ႇပွၵ်ႈၼႆႉ သမ်ႉမႃးဝႃႈၵဝ်ၸိူင်ႉၼႆၼႆႉ ၵဝ်ၵၢၼ်တေပဵၼ်တီႈပိုင်ႈတီႈဢိင်ၵဝ်ၼႆႉ ၵဝ်ဢမ်ႇမီးယဝ်ႉ တီႈပိုင်ႈတီႈဢိင်ၵဝ်ၼႆႉ ပိူၼ်ႈတိုတ်း ပိူၼ်ႈတတ်းၵဝ်လႆႈၵေႃႈ ၵဝ်ၵေႃႈတတ်းပိူၼ်ႈလႆႈၵႂႃႇ ၼႆဝႃႈ။ မႃးႁဵတ်းယူႇၼႂ်းသႃႇသၼႃႇၵေႃႈ ၵၢၼ်ဢၼ်ႁဵတ်းၵၢၼ်တြႃးတႄႉတႄႉၵေႃႈ ၵဝ်ဢမ်ႇယၢမ်ႈႁဵတ်းမႃးတႄႉတႄႉ ၼႆဝႃႈ။ တင်ႈၸႂ်တင်ႈၶေႃးတႄႉတႄႉ ၵမ်းၼႆႉၵဝ်တေတင်ႈၸႂ်တင်ႈၶေႃးႁဵတ်းၵၢၼ်တြႃး ၼႆဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈ ၵွပ်ႈပိူဝ်ႈသင်ၼႆ မၼ်းသမ်ႉလႆႈ တူၺ်းဢသုၽၼၼ်ႉၼႃႇ။ ပေႃးတူၺ်းဢသုၽ ဝီႇဢိမ်ႇဝိူဝ်ႇၸၢၼ်ယဝ်ႉၼႆၵေႃႈ တတ်းပႅတ်ႈဝိၸိၵိတ်ႉသႃႇ တတ်းပႅတ်ႈဢတ်ႉတတိတ်ႉထိ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၼႆၵေႃႈ မၼ်းၸင်ႇတေႁူႉဢႃႈ ၵမ်းၼႆႉ ပေႃးပဵၼ်ၸႂ်သေႃးတႃႇပၼ်ႇယဝ်ႉၵေႃႈ တၢင်းယုမ်ႇယမ်ၽြႃးတြႃးသင်ႇၶႃႇၼႆႉ ဢေႃႈ တီႈတႄႉၼႆႉ လုၵ်ႈၵဝ်ၼႆႉ မၼ်းသွၼ်ၵဝ်လူးၼႆ ပေႃးလုၵ်ႈၵဝ်ဢမ်ႇဝႃႈၸိူင်ႉၼႆၼႆႉ ၵဝ်ၵေႃႈတေဢမ်ႇၶတ်းၸႂ် ၵဝ်ၵေႃႈတေဢမ်ႇလိုမ်းမၼ်းဢႃႈၼႆ ၵွပ်ႈပိူဝ်ႈၵဝ်လိုမ်းမၼ်းယဝ်ႉၵေႃႈ ၵဝ်ၸင်ႇတေႁဵတ်းတြႃးလႆႈ။ လုၵ်ႈဢၼ်ဝႃႈၼႆႉ မၼ်းပဵၼ်ဢတ်ႉတၼွၵ်ႈၼႃႇ။ ပေႃးမၼ်းၼင်ႈတြႃးမိူဝ်ႈလႂ်ၵေႃႈ ၸႂ်ၼႆႉၵႂႃႇတိတ်းလုၵ်ႈတိၵ်းတိၵ်းလူး မၼ်းဢမ်ႇၸၢင်ႈႁဵတ်းတြႃးလႆႈၼႃႇ။ မၼ်းဢမ်ႇတၼ်းႁၼ်ဢတ်ႉတတၢင်းၼႂ်းလႆႈဢႃႈ ၸႂ်ပိဝ်တိၵ်းတိၵ်းၼၼ်ႉၼႃႇ။ ဢေႃႈ တီႈတႄႉၼႆႉ လုၵ်ႈၵဝ်ၼႆႉ ႁၵ်ႉၵဝ်လူးၼႆ ၼႆ မၼ်းၵေႃႈမိူဝ်းထၢမ်တြႃးၵေႃႈ မၼ်းၵေႃႈၸၢင်ႈတိုဝ်းၵမ်တြႃးၵႂႃႇ။ ဢမ်ႇႁိုင်ၼၢၼ်းၵႃႈႁိုဝ်ၼႆၵေႃႈ တူၵ်းပဵၼ်ရႁၢၼ်းယိင်းၵႂႃႇ ရႁၢၼ်းတၢႆၼၢင်းယိင်းပႅတ်ႈ။ ႁဝ်းဝႃႈ မိူဝ်ႈပၢၼ်ၽြႃးပုတ်ႉထၸဝ်ႈႁဝ်းၼႆႉ ဢၼ်ၼႆႉၵေႃႈ ပႃးၼိုင်ႈဢႃႈ။ မိူၼ်ၼင်ႇ ၶုၼ်ႁေႃၶမ်းၶဝ် သွင်သၢမ်ၵေႃႉၼၼ်ႉၼႆၵေႃႈ ဢၼ်ၼႆႉတႄႉလႄႈ ထွမ်ႇတြႃးၵေႃႈ တူၵ်းပဵၼ်ဢရိယႃႇၵႂႃႇ ၵေႃႈမီးတင်းၼမ်။ ပေႃးလႆႈယၢပ်ႇမိူၼ်ၸဝ်ႈၵုမႃႇရၵတ်ႉသပၼႆႉ ၵုမႃႇရၵတ်ႉသပၼႆႉၵေႃႈ ၸႂ်ႉၶိင်ႇၶႃႈၶၢဝ်းယၢမ်းၼမ်ဢိတ်းၼိုင်ႈ လိူဝ်ပိူၼ်ႈ။ ဢၼ်မၼ်းလႆႈငၢႆႈဝႆးၼႃႇ လိူဝ်ပိူၼ်ႈ သမ်ႉပဵၼ်ၸဝ်ႈပႁိယႃႇ။ ၵွပ်ႈပိူဝ်ႈၼၼ်ၼႃႇ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉ ႁဝ်းယူႇၵပ်းၵူၼ်းမဵဝ်းႁိုဝ်ၼႆၵေႃႈ ႁဝ်းတေပဵၼ်ၵူၼ်းမဵဝ်းၼၼ်ႉ။ ႁဝ်းယူႇၵပ်းမေႃပႃ မေႃဢၼ်ပိူၼ်ႈမေႃႁႃပႃႁႃသင်ၸိူဝ်းၼႆႉၼႆႉ ႁဝ်းၵေႃႈပဵၼ်ၵူၼ်းမဵဝ်းၼၼ်ႉၵႂႃႇ။ ၸင်ႇဝႃႈ ပေႃးႁဝ်းၶႂ်ႈပဵၼ်ၵူၼ်းမဵဝ်းႁိုဝ်ၼႆၵေႃႈ ႁဝ်းလူဝ်ႇယူႇၸွမ်းၵူၼ်းမဵဝ်းၼၼ်ႉဝႃႈ။ 3 ဝၼ်း 5 ဝၼ်း မၼ်းတိုၼ်းလၢတ်ႈမႃး လွင်ႈဢၼ်မၼ်းႁူႉ လွင်ႈဢၼ်မၼ်းၵႃႉမၼ်းၶၢႆၸိူဝ်း မၼ်းတိုၼ်းလၢတ်ႈမႃး။ ပေႃးႁဵတ်းၵေႃႉၵၼ်ၵႂႃႇ ႁိုင်ႁိုင်မႃးၵေႃႈ ႁဵတ်းၵေႃႉဢၼ်လႂ်ၵေႃႈ တေပဵၼ်ၵေႃႉၼၼ်ႉၵႂႃႇၼၼ်ႉၼႃႇ။ ၼႆၵေႃႈ ပိူဝ်ႈၼၼ် ဢၼ်ႁဝ်းမေႃဝူၼ်ႉထတ်းသၢင်တူၺ်း မိူၼ်ၼင်ႇၽြႃးပုတ်ႉထၸဝ်ႈႁဝ်း ဢၼ်ႁဝ်းပွၵ်ႈၵႂႃႇၶိုၼ်းတီႈၽြႃးပုတ်ႉထၸဝ်ႈႁဝ်းၼၼ်ႉ တီႈဢၼ်မၼ်းၸဝ်ႈလႆႈတြတ်ႉသရု ဢဝ်မႆႉႁႅင်ႇၼႆႉ မႆႉႁႅင်ႇ မႃးထူဝ်းၵၼ်ၼႆႉ လုၵ်ႉပဵၼ်ၾႆးၼႆႉ မၼ်းၸဝ်ႈၸင်ႇလႆႈဢဝ်ၺၢၼ်ႇပိင်ႇၺႃႇၼၼ်ႉ ဝူၼ်ႉထတ်းသၢင်တူၺ်းၵေႃႈ ၸင်ႇလႆႈပွၵ်ႈၶိုၼ်းမႃးၵိၼ်သုင်းၶိုၼ်းၼႆလႄႈ ၸဝ်ႈပၼ်ႇၸဝၵ်ႉၵီႇႁႃႇၸဝ်ႈၶဝ်ၵေႃႈ ပၢႆႈမၼ်းၸဝ်ႈၵႂႃႇ။ ပေႃးပၢႆႈမၼ်းၸဝ်ႈၵႂႃႇၵေႃႈ မၼ်းၸႂ်ဢမ်ႇလူဝ်ႇမႆႈၸႂ်သင်ဢႃႈ လုၵ်ႈၼွင်ႉတပႄးသေၼႆႉ ဢမ်ႇမီးယဝ်ႉၼႃႇ။ ပေႃးဢမ်ႇမီးၵေႃႈ မၼ်းၸႂ်ၶတ်းၸႂ် မိူဝ်ႈၼၼ်ႉမႃး ပေႃးဝၼ်းမိူဝ်ႈမၼ်းၸဝ်ႈတေလႆႈၼၼ်ႉၼႆၵေႃႈ လႆႈၵိၼ်ၶဝ်ႈၼမ်ႉၼူမ်းၼႆႉ ပိူၼ်ႈႁွင်ႉဝႃႈ ၶဝ်ႈယႃႈၵူႈၼၼ်ႉ ၵႂၢမ်းပႃႇလိၼႆႉႁွင်ႉဝႃႈ ၵႂၢမ်းထႆးၼႆႉႁွင်ႉဝႃႈ ယႃႈၶူးၼႆႉ ၶဝ်ႈယႃႈၵူႈၼၼ်ႉ ယႃႈၶူးၼႆႉ ပွင်ႇဝႃႈ ၶဝ်ႈၼမ်ႉၼူမ်းဝႃႈ။ မၼ်းဢမ်ႇၸႂ်ႈၶဝ်ႈယႃႈၵူႈ တီႈဢၼ်ႁဝ်းႁဵတ်းယူႇ ပဵၼ်ၶဝ်ႈၼဵဝ် ပဵၼ်ၵွၼ်ႇ ပဵၼ်ၵွၼ်ႇ ၸိူင်ႉၼၼ် ဢမ်ႇၸႂ်ႈ။ မၼ်းပဵၼ်ၶဝ်ႈၼမ်ႉၼူမ်းဝႃႈ။ မၼ်းလွၼ်ႉၼမ်ႉ ပေႃးပိူၼ်ႈတူမ်ႈၵေႃႈ ၼမ်ႉၼူမ်းတူမ်ႈ သႂ်ႇၼႂ်းၵွၵ်းၶမ်းဢွၼ်ႇၼႆႉလႄႈ ပုတ်ႉထၸဝ်ႈႁဝ်း ၸင်ႇလႆႈမႃးဝၵ်ႉၵိၼ်ယူႇ 49 ဝၵ်ႉၼၼ်ႉၼႃႇ။ ပေႃးၵႄႈဝၵ်ႉၵိၼ် 49 ဝၵ်ႉဢဝ်ၼႆၵေႃႈ တင်ႈသၸ်ႉၸႃႇဢထိထၢၼ်ဝႃႈ ပေႃးၵဝ်တေလႆႈပဵၼ်ၽြႃးပုတ်ႉထၸဝ်ႈမၼ်းမၼ်း ၵွၵ်းၶမ်းၼႆႉ ယႃႇပေႁႂ်ႈမၼ်းလႆလူင်း ႁႂ်ႈမၼ်းလႆၶိုၼ်ႈ။ ပေႃးမၼ်းတင်ႈဢထိထၢၼ်ယဝ်ႉၼႆၵေႃႈ ဢဝ်ၵွၵ်းၶမ်းၼၼ်ႉၵႂႃႇဝၢင်းၼိူဝ်ၼမ်ႉၵေႃႈ မၼ်းလႆၶိုၼ်ႈတႄႉ။ ပိူၼ်ႈႁွင်ႉဝႃႈ လႆထူၼ်းၵသႄၶိုၼ်ႈၵႂႃႇ။ ပေႃးလႆၶိုၼ်ႈၵႂႃႇၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႈဢၼ်တီႈၽြႃးပုတ်ႉထၸဝ်ႈ သၢမ်သူႇပူၼ်ႉမႃး။ မိူၼ်ၼင်ႇၽြႃးပုတ်ႉထၸဝ်ႈ ၵၵုသၼ်ႇထ ၵေႃးၼၵ ၵတ်ႉသပ ၵႂႃႇသွၼ်ႇၼႆၵေႃႈ ၶုၼ်ၼၵႃး မီးၼႂ်းမိူင်းၼၵႃး ၸင်ႇလႆႈတိုၼ်ႇမႃးဝႃႈ မၼ်းမီးၶုၼ်ၼၵႃးၵွင်ႈ ဢၼ်တီႈမၼ်းပႂ်ႉဝႆႉၼႆႉၼႃႇ။ ဢေႃႈ ၽြႃးပုတ်ႉထၸဝ်ႈၼႆႉ ၵိူတ်ႇမႃးထၢင်ႇသူၼိုင်ႈယဝ်ႉၼေႃႈ။ သမ်ႉၶိုၼ်းလပ်းၼွၼ်း ထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉၼွၼ်းယူႇဝႃႈ ၶုၼ်ၼၵႃးၼၼ်ႉ။ ၵေႃႈၼႆၵေႃႈ မၼ်ႈၸႂ်ဢဝ်ၼႃႇ။ၵေႃႈၼႆ ပေႃးပွၵ်ႈမႃးယဝ်ႉၼႆ သူဝ်ႇထိယၽၢမ်းၼၼ်ႉ ၸင်ႇလႆႈဢဝ်ယႃႇၶႃးၼၼ်ႉ ဢဝ်မႃးလူႇတၢၼ်းပၼ်မၼ်းၸဝ်ႈ။ ပေႃးမၼ်းၸဝ်ႈမႃးလူႇယဝ်ႉၼႆၵေႃႈ ၸင်ႇလႆႈသိူဝ်ႇတီႈ ၽေႃးထိယွင်ႇ မိူဝ်ႈလဵဝ်ၼႆႉ တူၼ်ႈမႆႉသလီၼၼ်ႉ မႃးသိူဝ်ႇၵေႃႈ မၼ်းၵေႃႈတင်ႈသၸ်ႉၸႃႇဢထိထၢၼ် ၼင်ႈမႁႃႇပရိၼ်ႇလီလီဢႃႉ ၵမ်းၼႆႉ တင်ႈဢထိထၢၼ်ဝႃႈ ၼိုင်ႈ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လူႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈ၊ ႁူၵ်း ၶႂ်ႈတၢႆၵေႃႈ တိူင်းမၼ်း။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇလုၵ်ႉတီႈၼႆႈ။ ပေႃးၼင်ႈယဝ်ႉၼႆၵေႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၵေႃႈမႃး။ ၵမ်းၼႆႉ မိူဝ်ႈႁူဝ်လူႇမၼ်းပႆႇၸဵပ်းလႄႈၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ဢၼ်ႁဝ်းသွၼ်ၵၼ်မိူဝ်ႈလဵဝ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႇ ဢေႃႈ လူမ်းထူၺ်ႈၸႂ်ၼႆႉ ပေႃးမိူဝ်ႈလႂ်မၼ်းၵိုတ်းၵႂႃႇၵေႃႈ မၼ်းတၢႆ ဢမ်ႇဝၢင်းၶပ်းလႆႈလူးၼႆႉ။ တူၺ်းၵမ်းၼိုင်ႈယဝ်ႉၼႆတႄႉၵေႃႈ ၸႂ်ၼႆႉပိဝ်ဢႃႉ ၵမ်းၼႆႉ ပိဝ်ၵႂႃႇလွင်ႈႁိူၼ်း လွင်ႈမိူင်း လွင်ႈလုၵ်ႈ ပိဝ်ၵႂႃႇလွင်ႈမေး လွင်ႈပေႃႈ လွင်ႈမႄႈ။ ၵေႃႈၼႆ ပေႃးမၼ်းၸဵပ်း ၸဵပ်း ၸဵပ်း ၵႅၼ်ႇ ၵႅၼ်ႇၶိုၼ်ႈမႃး ၼႂ်းပထမယၢမ်းၼႆႉၼႃႇ ၼႂ်းပထမယၢမ်း မၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ် မိူၼ်ၼင်ႇၵူၼ်းႁႅင်းလူင် ဢၼ်ႁူဝ် ႁႃႈႁူၵ်းၵေႃႉမၼ်းၼႃႇ မႃးတိုတ်ႉ ၵေႃႉၼိုင်ႈမႃးတိုတ်ႉၶႃၽၢႆႇသၢႆႉ ၵေႃႉမႃးတိုတ်ႉၶႃၽၢႆႇၶႂႃ ၵေႃႉမႃးတိုတ်ႉၶႅၼ်ၽၢႆႇသၢႆႉၽၢႆႇၶႂႃ တိုတ်ႉႁႂ်ႈမၼ်းပေႃးတေၶၢတ်ႇၼၼ်ႉၼႃႇ တၢင်းဢၼ်ၺႃးဝေႇတၼႃႇၼၼ်ႉ။ ၵေႃႈၼႆ မိူၼ်ၼင်ႇၵူၼ်းႁႅင်းလူင်လႄႈ မႃးပၼ်ႇ မိူၼ်ႁဝ်းပၼ်ႇၶူဝ်းၼၼ်ႉဝႃႈ မၼ်းလိမ်ႇၼၼ်ႉ။ လိူဝ်သေၼၼ်ႉၵႃႈၼႆႉ မၼ်းႁဵတ်းမိူၼ်ၼင်ႇၵႃႉ မိူၼ်ၼင်ႇပႃႉၼၼ်ႉၼႃႇ ဢဝ်မႃးႁၵ်းႁႂ်ႈငေႃးဝႆႉ ဢဝ်မႃးၵူင်ဝႆႉ တၢင်းၸဵပ်းဝေႇတၼႃႇၼၼ်ႉ။ ယဝ်ႉၵေႃႈ သမ်ႉႁၢမ်ၵႂႃႇတီႈဢၼ်ၾႆးလုၵ်ႉလုၵ်ႉ မိူၼ်ၼင်ႇႁဝ်းပၢတ်ႇၶိူဝ် လွၵ်ႇယဝ်ႉၵေႃႈ တႃးၽိၵ်ႉတႃးၵိူဝ် မိူၼ်ႁဝ်းၵႂႃႇပိင်ႇၼိူဝ်ႉပိင်ႇပႃၸိူင်ႉၼၼ်ၼႃႇ။ တၢင်းသႅပ်ႇၼႆႉ ပဵၼ်ၸိူင်ႉၼၼ်ဝႃႈ။ မိူၼ်ၼင်ႇၶဵမ်ၼႆႉ လုၵ်ႉတီႈလႂ်မႃး ဢမ်ႇႁူႉ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇ မၢၵ်ႈမႆႈ တႅင်းဢဝ် တႅင်းဢဝ် မိူၼ်ၼင်ႇႁွၵ်ႇၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉ။ တၢင်းၶၢမ်ႇတုၵ်ႉၶဝေႇတၼႃႇၼႃႇ။ ပေႃးဝႃႈမၼ်းႁၼ်ၸဵပ်းၸိူင်ႉၼႆယဝ်ႉၼႆ လုၵ်ႈၼႆႉ မၼ်းႁၢႆပႅတ်ႈဢႃႈ၊ မေးၼၼ်ႉၵေႃႈ ႁၢႆပႅတ်ႈဢႃႈ၊ ဝၢၼ်ႈမိူင်းၼၼ်ႉၵေႃႈ ႁၢႆပႅတ်ႈဢႃႈ၊ ပေႃႈမႄႈၼၼ်ႉၵေႃႈ ႁၢႆပႅတ်ႈဢႃႈ၊ ဢတ်ႉတၼွၵ်ႈၼႆႉ ႁၢႆပႅတ်ႈသဵင်ႈသဵင်ႈဢႃႈ။ မိူဝ်ႈၼၼ်ႉၼႃႇ ပႃႇရမီႇၽြႃးပုတ်ႉထၸဝ်ႈႁဝ်းၼႆႉ တဵမ်မဝ်လီလီဝႃႈၼႃႇ။ ၵွပ်ႈပိူဝ်ႈသင်ၼႆ လႆႈႁဵတ်းၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 6 ပီ ယွမ် 2 လိူၼ်ၼႆႉ ၵွပ်ႈပိူဝ်ႈပႃႇရမီႇၼႆႉ မၼ်းတဵမ်လီဝႃႈ။ ၵွပ်ႈပိူဝ်ႈပႃႇရမီႇ ယင်းတိုၵ်ႉမီးယူႇ သၢမ်ဢသင်ႇၶႆႇပၢႆၵူၺ်းဝႃႈ၊ မၼ်းယင်းၵိုတ်းထၢင်ႇၼိုင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လႆႈၸၢင်ႈတုၵ်ႉၶၸရိယႃးၼၼ်ႉ ၼမ်လိူဝ်ပိူၼ်ႈတီႈသုတ်းဢႃႈ ၽြႃးပုတ်ႉထၸဝ်ႈၼႆႉ။ ပေႃးထိုင်မိူဝ်ႈလိူၼ် 7 မူၼ်းမႃးၼႆၵေႃႈ လိူၼ် 7 မူၼ်းၵေႃႈ ဢမ်ႇဝႃႈၼင်ႇၵဝ်ႇ မၼ်းပဵၼ်လိူၼ် 7 ၶိုၼ်ႈ 14 ၶမ်ႈ မိူၼ်ပၢႆးၶမ်ႈ မိူၼ်ႁဝ်းၼင်ႈတြႃးယူႇမိူဝ်ႈလဵဝ်ၼႆႉ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၼႂ်းပထမယၢမ်းၼၼ်ႉၼႆၵေႃႈ မၼ်းၵေႃႈၶၢတ်ႇတူၵ်းပႅတ်ႈဢႃႈ ၵမ်းၼၼ်ႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉၵေႃႈ ႁၢႆပႅတ်ႈမူတ်းမူတ်း ၼႂ်းပထမယၢမ်းၼၼ်ႉ။ ပႃႇရမီႇၼႆႉ တဵမ်ဢဝ်မိူဝ်ႈၼၼ်ႉလီလီဝႃႈ။ ၵမ်းၼႆႉ တၢင်းလင်ပူၼ်ႉမႃး တီႈၵႃႇလပူၼ်ႉမႃးၼၼ်ႉၼႃႇ ပုတိယၼၼ်ႉၼႃႇ ပုပ်ႉပေႇသသၼ်ႇၼိၶၺၢၼ်ႇၼၼ်ႉ မၼ်းႁူႉၶိုၼ်းတၢင်းလင်သဵင်ႈသဵင်ႈဝႃႈ မၼ်းၵိူတ်ႇမႃးပဵၼ်သင် ပဵၼ်သင်ၽွင်ႈ ပဵၼ်သင်ၽွင်ႈ လုၵ်ႉတီႈလႂ်မႃး ဢမ်ႇၸႂ်ႈတူဝ်ၸဝ်ႈၵဝ်ႇၼႆႉ ႁူႉတူဝ်ၸဝ်ႈၵဝ်ႇႁင်းၵူၺ်းၵူၺ်း။ သတ်းတူဝ်ၼႆႉ ၽီတူဝ်ၼႆႉ တေႇဝတႃႇၵေႃႉၼႆႉ ၽြူမ်ႇၵေႃႉၼႆႉ ယၵ်ႉၵေႃႉၼႆႉ မၼ်းလုၵ်ႉတီႈလႂ်မႃးၵိူတ်ႇၼႆၵေႃႈ ႁၼ်သဵင်ႈသဵင်ႈဝႃႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ။ ၵမ်းၼႆႉ ထိုင်တုတိယမႃးၼႆႉၼႆႉ တီႈၼၼ်ႉၼႃႇ တီႈၽၸၵ်ႉၶုၺၢၼ်ႇဝႃႈ လႆႈတႃတိပ်ႉဝႃႈ။ မိူင်းၼႃးလၢႆးပဵၼ်ၸိုင်ႁိုဝ် မီးလၢႆမေႃႇ ႁဵတ်းၽိတ်းသင်သမ်ႉၵႂႃႇတူၵ်း ၼႂ်းမိူင်းၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၼၼ်ႉ ယူႇတီႈလႂ် ၶဝ်သမ်ႉႁဵတ်းၸိူင်ႉလႂ် ၵႂႃႇထိုင်တီႈပုၼ်ႉ ႁူႉလႆႈသဵင်ႈသဵင်ႈဝႃႈ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ၵူၼ်းၵေႃႉၼႆႉ ပေႃးၵိူတ်ႇယဝ်ႉ သမ်ႉတေၵႂႃႇပဵၼ်သင်ၼႆ ႁူႉလႆႈသဵင်ႈသဵင်ႈဢေႃႈ တီႈပၸၵ်ႉၶုၺၢၼ်ႇၼၼ်ႉ။ ၵမ်းၼႆႉ ပေႃးထိုင်ၸၢမ်မိူင်းလႅင်းမႃးၼႆႉ လိူၼ် 7 ၵေႃႈတေမူၼ်းဢႃႈ ပိူၼ်ႈႁွင်ႉဝႃႈ တတိယယၢမ်းၼၼ်ႉ ဢႃသဝၵ်ႉၶၺၢၼ်ႇၼႆႉ ဢႃသဝၵ်ႉၶၺၢၼ်ႇၼႆႉ ဢႃသဝ 1500 ၼႆႉ ၵွႆပႅတ်ႈယဝ်ႉၼႃႇ ပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ ၵိူတ်ႇၶိုၼ်ႈမႃး။ ၸင်ႇဝႃႈပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ ၵိူတ်ႇၶိုၼ်ႈမႃးယဝ်ႉၼႆ ၸင်ႇတေဝႃႈဢွၵ်ႇ ၼႂ်းၵုင်ႇၶေႃႈဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ။ ပတ်ႉၸယႃႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တၢင်းလင်ပူၼ်ႉမႃးၵႃႈႁိုဝ်ၵေႃႈဢမ်ႇႁူႉ။ တၢင်းၼႃႈၼၼ်ႉၼႆၵေႃႈ သမ်ႉတေလႆႈတၢႆလႄႈ ၵိူတ်ႇထႅင်ႈၵႃႈႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉၼႄႈၼေႃႈ ၼႆဝႃႈ။ ဢၼ်ၼႆႉ ႁဝ်းဝႃႈ တူဝ်ၽြႃးပုတ်ႉထၸဝ်ႈႁဝ်းၼၼ်ႉၵႃႈ ပိူၼ်ႈၵေႃႈ မၼ်းၸဝ်ႈၵေႃႈ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈသင် တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ လၢႆးၶဵင်ႈလႄႈ လၢႆးယၢၼ်းၼၼ်ႉမၼ်း ၵွပ်ႈပိူဝ်ႈၽြႃးၸဝ်ႈႁဝ်းၼႆႉ မၢႆၶႂၢမ်းဝႃႈ လၢႆးယၢၼ်း လၢႆးယွၼ်ႇယၢၼ်းၼၼ်ႉ ဢဝ်သိၼ်ၼမ်းၼႃႇ ဢဝ်သိၼ် ဢဝ်သမႃႇထိၼမ်းၼႃႇ ပိူၼ်ႈႁွင်ႉဝႃႈ မၼ်းဢွၼ်ႇၼႃႇဝႃႈ မၼ်းယွၼ်ႇယၢၼ်းၼႃႇဝႃႈၼၼ်။ ပေႃးဢဝ်သတိသမႃႇထိၼမ်းၼႃႇၼႆႉ သမ်ႉၶဵင်ႈၼႃႇဝႃႈ။ မိူၼ်ႁဝ်းၵႂႃႇယၵ်ႉတူၺ်းၼႃႇ တူၺ်း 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 ႁဝ်းသမ်ႉတူၺ်းဢၼ်ႁူႉ ႁဝ်းသမ်ႉၵႂႃႇတူၺ်းဢၼ်မၼ်းပဵၼ်ၵၼ်ၼႃႇ။ ယိင်ႈတူၺ်းယိင်ႈၸဵပ်း ယိင်ႈတူၺ်းယိင်ႈၸဵပ်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ပိူၼ်ႈႁွင်ႉဢဝ်သတိသမႃႇထိဢွၼ်ႁူဝ်ဝႃႈၼၼ် ၶဵင်ႈၼႃႇဝႃႈၼၼ်။ ပေႃးဢဝ်ပၺ်ႇၺႃႇဢွၼ်ႁူဝ်ၼႆၼႆႉ မၼ်းၶဵင်ႈမၼ်းယၢၼ်းဝႃႈ။ ၸိူင်ႉၼႆႁွင်ႉဝႃႈပၺ်ႇၺႃႇၼၼ်ႉၼႃႇ ပိၺ်ႇၺႃႇၼႃႇ မႆႉႁႅင်ႇၼႆႉ မႆႉႁႅင်ႇ ပေႃးမႃးထူဝ်းၵၼ်ၵေႃႈ လုၵ်ႉပဵၼ်ၾႆးဢႃႈ။ ဢၼ်ၼႆႉ တူဝ်ၽြႃးပုတ်ႉထၸဝ်ႈႁဝ်း လႆႈတြတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ။ ၵွပ်ႈပိူဝ်ႈၼႆ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းႁူၼ်ၵဝ်ႇ ၵမ်းၵူဝ်မၼ်းလုတ်ႈၵႂႃႇၼေႃႈ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃး ၶမ်ႈၶိုၼ်းဝၼ်းထူၼ်ႈ 8 ထူၼ်ႈ 7 ထူၼ်ႈ 6 ၼၼ်ႉ ႁဝ်းၵေႃႈႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ ႁွတ်ႈထိုင်မႃးသၢမ်ၶိုၼ်း မိူဝ်ႈၶိုၼ်းပူၼ်ႉမႃး။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေႁေႃးတွၼ်ႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼၼ်ႉ ၼႂ်းသၺ်ႇၺႃႇတူဝ်ၼႆႉပဵၼ်ဢၼတ်ႉတၼၼ်ႉ ၵွပ်ႈပိူဝ်ႈတႃႇၸဝ်ႈႁဝ်းႁေႃးတေႇသၼႃႇၵႂႃႇယဝ်ႉ တင်ႈတႄႇမိူဝ်ႈလိူၼ် 8 လိူၼ် 9 မူၼ်းၼၼ်ႉၵေႃႈ ၸဝ်ႈၵေႃးတၺ်ႇၺ တူၵ်းပဵၼ်သေႃးတႃႇပၼ်ႇ ပေႃးထိုင်မႃးလိူၼ် 8 လွင်ႈ လိူၼ် 9 လွင်ႈ 1 ၶမ်ႈ ၵေႃးတၺ်ႇၺ တူၵ်းပဵၼ်ရႁၼ်းတႃႇ ၸဝ်ႈဝႃႇပ တူၵ်းပဵၼ်သေႃးတႃႇပၼ်ႇ ထိုင်လွင်ႈ 2 ၶမ်ႈ ၸဝ်ႈဝႃႇပ ပဵၼ်ရႁၼ်းတႃႇ ၸဝ်ႈၽတ်ႉတိယ ပဵၼ်သေႃးတႃႇပၼ်ႇ ထိုင်လွင်ႈ 3 ၶမ်ႈၼႆႉ ၸဝ်ႈၽတ်ႉတိယ ပဵၼ်ရႁၼ်းတႃႇ ၸဝ်ႈမႁႃႇၼၢမ်ႇၼႆႉ တူၵ်းပဵၼ်သေႃးတႃႇပၼ်ႇ ၵမ်းၼႆႉထိုင်မႃးၶမ်ႈၶိုၼ်းဝၼ်းမိူဝ်ႈၼႆႉ ၼႆလႄႈ ႁဝ်းဝႃႈ လွင်ႈ ႁဝ်းဝႃႈလိူၼ် 9 လွင်ႈ 4 ၶမ်ႈၼၼ်ႉ ၸဝ်ႈမႁႃႇၼၢမ်ႇၼႆႉ မၼ်းတေတူၵ်းပဵၼ်ရႁၼ်းတႃႇ ယဝ်ႉၵေႃႈ ၸဝ်ႈဢသၸ်ႉၸီႇၼႆႉ သမ်ႉတေတူၵ်းပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈဝႃႈ ၵပ်းၵၢႆႇလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတ တွၼ်ႈၼႆႉဝႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းပုတ်ႉထၸဝ်ႈႁဝ်းႁေႃးမႃး ထတ်းၵၼ်ယူႇ 4 ဝၼ်း။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းပဵၼ်ၶမ်ႈၶိုၼ်း လႆႈဝႃႈၸမ်တီႈယဝ်ႉ မိူဝ်ႈၽုၵ်ႈပဵၼ်ၶမ်ႈၶိုၼ်းသုတ်းထၢႆႉဢဝ်ၼၼ်ႉၼေႃႈ ႁဝ်းၵေႃႈတေလႆႈႁေႃးမိူဝ်ႈၽုၵ်ႈသင်ႇၶႃႇရ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈႁေႃးတြႃး ၵဵဝ်ႇၵပ်းလူၺ်ႈသၺ်ႇၺႃႇၼၶၼ်ႇထႃႇ။ ၵွပ်ႈပိူဝ်ႈၼၼ်ၼႆႉ ပွၵ်ႈၶိုၼ်းၵႂႃႇတီႈဢတ်ႉတ ၵွပ်ႈပိူဝ်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းၼၼ်ႉ ႁၼ်ဝႃႈသင်ၼႆ ႁၼ်ဝႃႈ ရူႇပၶၼ်ႇထႃႇၼိၸ်ႉၸႃႇ ရူႇပၶၼ်ႇထႃႇသုၶ ရူႇပၶၼ်ႇထႃႇဢတ်ႉတႃႇ ဝိၺၢၼ်ႇၼၶၼ်ႇထႃႇၼိၸ်ႉၸႃႇ ဝိၺၢၼ်ႇၼၶၼ်ႇထႃႇသုၶ ဝိၺၢၼ်ႇၼၶၼ်ႇထႃႇဢတ်ႉတႃႇ ဝေႇတၼႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ ၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇ သုၶင်ႇ ဝေႇတၼႃႇၼၶၼ်ႇထႃႇ ဢတ်ႉတႃႇ သၺ်ႇၺႃႇၼၶၼ်ႇထႃႇ ၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇ သုၶင်ႇ သၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ သင်ႇၶႃႇရၼၶၼ်ႇထႃႇ ၼိၸ်ႉၸင်ႇ သင်ႇၶႃႇရၼၶၼ်ႇထႃႇ သုၶင်ႇ သင်ႇၶႃႇရၼၶၼ်ႇထႃႇ ဢတ်ႉတႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ၶၼ်ႇထႃႇႁႃႈၽႃႇၵၢၼ်ႁဝ်းၼႆႉ မၼ်းမၼ်ႈတဵင်ႈ မၼ်းပဵၼ်သုၶ မၼ်းပဵၼ်တူဝ်တူၼ်ၶွင်ႁဝ်းၼၼ်ႉၼႃႇ။ ပုတ်ႉထၸဝ်ႈဝႃႈ ၽိၵ်ႉၶဝေႇၼႆႉ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၶဝ်ၼႆႉဝႃႈ ဢၼ်လႂ်မၼ်းမၼ်ႈၵိုမ်းၼၼ်ႉ ဢၼ်ၼၼ်ႉၼႆႉ မၼ်းပဵၼ်တုၵ်ႉၶၼႃႇ သုၶ။ သိင်ႇတီႈမၼ်းမၼ်ႈၵိုမ်းၼၼ်ႉ သူႁၼ်ထိုင်ဝႃႈ မၼ်းပဵၼ်တုၵ်ႉၶၼႃႇ သုၶ ပဵၼ်တုၵ်ႉၶၶႃႈဢေႃႈ ပုတ်ႉထၸဝ်ႈ။ သိင်ႇလႂ်တီႈမၼ်းပဵၼ်တုၵ်ႉၶၼၼ်ႉ သိင်ႇၼၼ်ႉ ၸွင်ႇမၼ်းဝႃႈလႆႈ ၸွင်ႇမၼ်းဢုပ်ႉပိူင်ႇလႆႈ ၸွင်ႇမၼ်းဝၢင်းၶပ်းလႆႈ ဢမ်ႇလႆႈၶႃႈ။ ဢမ်ႇလႆႈၼႆ ၸွင်ႇမၼ်းပဵၼ်ၶွင်ႁဝ်းၼႃႇ ၼၼ်ႉပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ယဝ်ႉ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႃႇၼႆႉ ၸင်ႇတေပွၵ်ႈၶိုၼ်းမႃးတီႈ ၵွပ်ႈပိူဝ်ႈမၼ်းတၢမ်ထမ်းမၼ်းတႄႉတႄႉတႄႉ မၼ်းပဵၼ်ဝႃႈ ရူႇပၶၼ်ႇထႃႇဢၼိၸ်ႉၸႃႇ ရူႇပၶၼ်ႇထႃႇဢၼိၸ်ႉၸင်ႇ ရူႇပၶၼ်ႇထႃႇ တုၵ်ႉၶင်ႇ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼိၸ်ႉၸင်ႇ ဝိၺၢၼ်ႇၼၶၼ်ႇထႃႇ တုၵ်ႉၶင်ႇ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇ တုၵ်ႉၶင်ႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸင်ႇ သင်ႇၶႃႇရၼၶၼ်ႇထႃႇ တုၵ်ႉၶင်ႇ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ဝႃႈ ၶၼ်ႇထႃႇႁႃႈပိူင်ႁဝ်းၼႆႉ မၼ်းမၼ်ႈတဵင်ႈ မၼ်းမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼႆလႄႈ မၼ်းၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ မၼ်းဝႃႈလႆႈပဵၼ်ဢၼတ်ႉတ။ ပေႃးဝႃႈပွင်ႇၶဝ်ႈၸႂ်လီလီၼႆၵေႃႈ ရူႇပၶၼ်ႇထႃႇ ဢၼတ်ႉတၼၼ်ႉ ပွင်ႇဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ပေႃးႁဝ်းမႃးၼင်ႈတြႃး တီႈၼၼ်ႈ ႁဝ်းၽိုၵ်းၵၼ်ယူႇၵူႈဝၼ်းၼၼ်ႉ ပေႃးမၼ်းၸဵပ်းမႃးၸွမ်းတူဝ် ႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉၵေႃႈ ႁဝ်းၵေႃႈဝူၼ်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၶႃၸဵပ်းၶႃဢမ်ႇမီး ဢႅဝ်ၸဵပ်းဢႅဝ်ဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ တူဝ်ၵူၼ်ႈၶိုၼ်ႈၼႃႇဢမ်ႇမီး၊ ႁူဝ်ၸဵပ်းႁူဝ်ဢမ်ႇမီး၊ ပဵၼ်ဢၼတ်ႉတၼႃႇ။ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ။ ၵေႃႈၼႆ ပေႃးမႃးတီႈၸႂ်ၼႆႉ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇၼႃႇ ၸႂ်တီႈၶၢတ်ႇၸႂ်ၼႆႉ ဢမ်ႇမီး ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၼ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၵေႃႈၼႂ်းဝေႇတၼႃႇၼၼ်ႉၵေႃႈ မိူၼ်ၵၼ်ၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼၼ်ႉ ၵဝ်ၼႆႉၵေႃႈဢမ်ႇမီး ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၼ်ႇၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ ဢၼ်ၼႆႉ ၶဝ်ႈမႃးၼႂ်းတွၼ်ႈတီႈဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ မႃးတွၼ်ႈၼႂ်း သၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သၺ်ႇၺႃႇၼႆႉ မၼ်းမီးသွင်ဢၼ်၊ သၺ်ႇၺႃႇတၢင်းၼွၵ်ႈလႄႈ တၢင်းၼႂ်း။ သၺ်ႇၺႃႇတၢင်းၼွၵ်ႈတႄႉတႄႉ ႁဝ်းၵႂႃႇတွင်းဢၼ်လႂ်ဢၼ်ၼိုင်ႈဝႆႉၼၼ်ႉ လွင်ႈလီလႄႈသင် လွင်ႈၸႃႉလႄႈသင် တီႈဢၼ်ႁဝ်းၵႂႃႇတွင်း သၺ်ႇၺႃႇၵဝ်ႇၵဝ်ႇလိူမ်လိူမ်ၼၼ်ႉ ဢၼ်ၼႆႉ မၼ်းပဵၼ်သၺ်ႇၺႃႇတီႈတၢင်းယိုတ်းမၼ်ႈထိုဝ်မၼ်ႈဝႃႈ။ ၸင်ႇဝႃႈ ဢၼ်ၵဝ်ႇၼႆႉ မၼ်းယဝ်ႉဢႃႈ၊ မၼ်းထုၵ်ႇလီဢဝ်မႃးၶဝ်ႈဢူၵ်းၶဝ်ႈၸႂ်၊ လီၵေႃႈယဝ်ႉ ၸႃႉၵေႃႈယဝ်ႉ။ မိူၼ်ၼင်ႇႁဝ်းမႃးႁဵတ်းယူႇမိူဝ်ႈလဵဝ် မႃးၸၢင်ႈယူႇမိူဝ်ႈလဵဝ်ၼႆႉ မၼ်းလူဝ်ႇပွႆႇပႅတ်ႈလွင်ႈၵဝ်ႇသဵင်ႈသဵင်ႈ။ ဢၼ်မၼ်းယဝ်ႉၵေႃႈယဝ်ႉၵေႃႈယဝ်ႉ၊ ဢၼ်မၼ်းမီးတႄႉယူႇတႄႉၼႆႉ မၼ်းယူႇပၸ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်။ ယႃႇပေဢဝ်လွင်ႈတၢင်းသၺ်ႇၺႃႇၵဝ်ႇၵဝ်ႇၼႆႉ ဢဝ်မႃးဝူၼ်ႉ၊ မၼ်းပဵၼ်ဢၵျူဝ်းသင်။ မၼ်းပဵၼ်လွင်ႈတၢင်းသုၵ်ႉသၵ်ႉ၊ မၼ်းမႃးၼိပ်ႉၸႃႇႁဝ်းမႃးလၢႆၵႄႈ၊ မၼ်းပဵၼ်ဢၼ်ယႃႉၵဝ်းႁဝ်းမႃးလၢႆၵႄႈ သၺ်ႇၺႃႇတူဝ်ၼၼ်ႉ။ ၵူၺ်းၵႃႈ ၼႂ်းသၺ်ႇၺႃႇ ၼႂ်းပရမတ်ႉတႄႉတႄႉၼႆႉ မၼ်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးႁဝ်းမႃးၼင်ႈ ႁိုင်ၵႂႃႇႁိုင်မႃးၼႆႉ မၼ်းၵေႃႈၸဵပ်းယူႇတီႈဢၼ်တီႈၵဝ်ႇတီႈလဵဝ်ၼၼ်ႉၼႃႇ။ မၢင်ၵေႃႉ မၼ်းၸဵပ်းယူႇတီႈတၢၼ်ႈတိၼ်၊ မၢင်ၵေႃႉ ၸဵပ်းယူႇတီႈႁူဝ်မႄႈတိၼ်၊ မၢင်ၵေႃႉ မၼ်းၸဵပ်းယူႇတီႈၵူၼ်ႈၶဵတ်ႇ၊ မၢင်ၵေႃႉ မၼ်းၸဵပ်းယူႇတီႈၵဝ်ႈၶႃ တၢင်းသၢႆႉႁႃႉ တၢင်းၶႂႃႁႃႉ ၸိူင်ႉၼႆ မၼ်းၶၢမ်ႇယူႇဝႆႉၸိူင်ႉၼၼ်ၼႃႇ။ ပေႃးတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး လဵၵ်ႉလဵၵ်ႉလဵၵ်ႉ ယိင်ႈလဵၵ်ႉယိင်ႈၸဵပ်းဢႃႈ။ တူၺ်းသိုဝ်ႈၵေႃႈ မၼ်းဢမ်ႇႁၢႆလႆႈ။ ပေႃးဢၼ်ၼၼ်ႉမႃးၼႆႉ မၢင်ပွၵ်ႈၼႆႉ ပေႃးၶႂ်ႈႁႆႈ ပေႃးၶႂ်ႈတႅၵ်ႇဢႃႈ။ တူၺ်းမိူဝ်ႈလႂ်ၵေႃႈ မၼ်းဢမ်ႇမေႃႁၢႆ။ ပေႃးမႃးၸိုတ်ႉၸိုတ်ႉၼႆၵမ်းၼႆႉ မၼ်းၸဵပ်းၼႃႇ တူဝ်ႁဝ်း ပေႃးၶႂ်ႈယုၵ်ႉပဵၼ်ၵမ်းပဵၼ်ၵမ်းၼၼ်ႉ ဢၼ်ၼၼ်ႉ မၼ်းပဵၼ်သၺ်ႇၺႃႇၼႃႇ။ သၺ်ႇၺႃႇၼၶၼ်ႇထႃႇ တုၵ်ႉၶၼၼ်ႉ။ ၵူၼ်းႁဵတ်းၵၢၼ်တြႃးမႃးၼမ်ၼႆႉ ၵမ်ႈၼမ်ၼႆႉ မၼ်းမႃးၶမ်တီႈၼႆႈ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼႆႉၼႆႉ မၼ်းပဵၼ်လွင်ႈဢၼ်လမ်ႇလွင်ႈတႄႉတႄႉ။ ပေႃးမၼ်းႁူႉလၢႆးမၼ်းၼႆႉ မၼ်းၶမ်၊ မၢင်ၵေႃႉၼႆႉ ၶမ်ပဵၼ်ပီ၊ မၢင်ၵေႃႉၼႆႉ ၶမ်ပဵၼ်သိပ်းသိပ်းပီဢႃႈ ပေႃးဢမ်ႇႁူႉလၢႆးၵႄႇမၼ်း။ မၢင်ၵေႃႉၼႆႉ ၶမ်ပဵၼ် 20 ပီၵေႃႈမီးဢႃႈ။ ဢၼ်ၼႆႉ မၼ်းၵေႃႈမီးတူဝ်ထူပ်းမႃးလၢႆၵေႃႉလူး။ မိူၼ်ၸဝ်ႈပူႇထဝ်ႈၼႆႉၵေႃႈ ၶမ်မႃးလၢႆပီဢၼ်ၼၼ်ႉ။ ၵွပ်ႈပိူဝ်ႈမၼ်းမေႃ မၼ်းမိူၼ် ဢထိပ်ႉပႄႇမၼ်းၼႆႉ မၼ်းမိူၼ်ၼၢမ်ၼႆႉ မၼ်းၸူၵ်ႉၶဝ်ႈၵႂႃႇၼႂ်းၼိူဝ်ႉႁဝ်းယဝ်ႉဢႃႈ။ ႁဝ်းသမ်ႉၵုမ်ႇၵႃႈယၢဝ်းတိၵ်းတိၵ်းဢႃႈ ၼၢမ်ၼႆႉ ဢမ်ႇဢဝ်ဢွၵ်ႇလူး မၼ်းၵေႃႈဢမ်ႇႁၢႆၼႃႇ။ သေတီႈၼၢမ်မၼ်း သဵမ်ႇမၼ်းပၵ်းၶဝ်ႈ သဵမ်ႇႁဝ်းဢမ်ႇဢဝ်ဢွၵ်ႇလူး။ ပေႃးၶႂ်ႈမၼ်းႁၢႆၼႆ လူဝ်ႇဢဝ်သဵမ်ႇမၼ်းဢွၵ်ႇ မၼ်းၸင်ႇတေယႃႁၢႆလႆႈ။ ဢၼ်ၼႆႉ ပေႃးမၼ်းမႃးၵမ်းၼႆႉ ၶဝ်ပေႃးႁွင်ႉပေႃးႁႆႈယွၼ်ႉမၼ်းၼႃႇ သဵင်ႁွင်ႉပေႃးဢူၼ်မူတ်းဢႃႈ။ ပေႃးဢမ်ႇႁူႉလၢႆးမၼ်းၼႃႇ မၼ်းၵေႃႈပေႃးၵိင်ႇၵႂႃႇၵိင်ႇမႃးၵေႃႈမီး။ ၵူၺ်းၵႃႈ တြႃးႁဝ်းၼႆႉ မၼ်းပဵၼ်တြႃးဢၼ်တႄႉတႄႉ တြႃးဝိပသ်သၼႃႇတႄႉတႄႉၼႆႉ တြႃးတႃႇၶဝ်ႈမၵ်ႉၶဝ်ႈၽူဝ်ႇတႄႉတႄႉၼႆႉ ၵူၼ်းယွင်ႇယင်းလူဝ်ႇႁၢႆယွင်ႇ ၵူၼ်းလီသမ်ႉတေၵၢႆပဵၼ်ၵူၼ်းယွင်ႇၼႆႉ မၼ်းၽိတ်းသဵၼ်ႈတၢင်းမၼ်းယဝ်ႉဢႃႈ ဢၼ်ၼၼ်ႉၸႂ်ႈ။ ၵူၼ်းလီ မၼ်းၵေႃႈသမ်ႉလူဝ်ႇလီထႅင်ႈၼၼ်ႉၼႃႇ။ ပေႃးမၼ်းပဵၼ်တြႃးၸႅတ်ႈၼႃႇ ၵူၼ်းယွင်ႇယင်းႁၢႆယွင်ႇ မိူၼ်ၼၢင်းပတႃႇၸႃႇရီႇၼၼ်ႉ မၼ်းယွင်ႇလူးၼၼ်ႉ ပေႃးမၼ်းယွင်ႇဢႃႈ မၼ်းမႃးထူပ်းၺႃးၽြႃးပုတ်ႉထၸဝ်ႈႁဝ်းယဝ်ႉၼႆၵေႃႈ မၼ်းၵေႃႈပဵၼ်ၵူၼ်းလီပႅတ်ႈၵမ်းလဵဝ်။ ပေႃးတြႃးလီဢၼ်ဝႃႈၼႆႉ မၼ်းတိုၼ်းလူဝ်ႇလႆႈ မၼ်းလူဝ်ႇလႆႈယိူၼ်ႉ လူဝ်ႇလႆႈဢူတ်းဢဝ်ဢႃႈ။ ၶမ်ႈၶႂ်ႈႁႆႈၵေႃႈ ႁိုဝ်ႁႆႈဢဝ်ၵေႃႈ မၼ်းလီဢၢႆပိူၼ်ႈမႃးလၢႆၵၼ်ၼႃႇ။ ၸဵပ်းယူႇၵေႃႈ သမ်ႉၶႂ်ႈႁွင်ႉၵေႃႈ လီဢၢႆပိူၼ်ႈၵၼ်ၼႃႇ။ ႁဝ်းဢမ်ႇမီးတၢင်းဢူတ်းတၢင်းယိူၼ်ႉ ဢၼ်ပိူၼ်ႈယၢမ်ႈႁဵတ်းၼႆၵေႃႈ ပိူၼ်ႈမႃးႁၼ်ၵေႃႈ ပိူၼ်ႈၵေႃႈတေၵူဝ်ဢႃႈ။ ဢၼ်ပိူၼ်ႈပႆႇသတ်ႉထႃးၼၼ်ႉၼႆၵေႃႈ ပိူၼ်ႈၵေႃႈတေသိူမ်ႇသတ်ႉထႃးပႅတ်ႈဢႃႈ။ ဢၼ်ပိူၼ်ႈသတ်ႉထႃးယဝ်ႉၼႆၵေႃႈ သတ်ႉထႃးပိူၼ်ႈတေတူဝ်းတွၼ်းမႃး မၼ်းမီး ပေႃးမႃးႁၼ်ပဵၼ်ၸိူင်ႉၼၼ် ၵေႃႉၼႆႉၵေႃႈႁွင်ႉ ၵေႃႉၼႆႉၵေႃႈႁႆႈ ၵႃႈမီးၵႃႈဢဝ်ဢွၵ်ႇသဵင်ႈသဵင်ႈၼႆႉ မၼ်းလႆႈ ႁဝ်းလူဝ်ႇမေႃဢူတ်းမေႃယိူၼ်ႉၼၼ်ႉၼႃႇ။ ၸွင်ႇဝႃႈတြႃးႁဝ်းပိုတ်ႇမႃးၵမ်းလႂ်ၼႆႉ မီးၵူၼ်းဢၼ်ႁွင်ႉႁွင်ႉႁႆႈႁႆႈ ၵိင်ႇၵႂႃႇၵိင်ႇမႃး ႁွင်ႉပေႃးမိူၼ်သဵင်ႁွင်ႉသဵင်ႁႆႈ ပေႃးသၼ်ႇပေႃးၶွၼ်းၵႂႃႇၸိူင်ႉၼၼ်ၼႆႉ မီး ပေႃးမၼ်းၸပ်းမဵဝ်းမၼ်းတႄႉ ပေႃးမၼ်းၸပ်းမဵဝ်းမၼ်းၼႆႉ မၼ်းမေႃပဵၼ်ယူႇ။ ပေႃးဝႃႈမၼ်းၸပ်းမဵဝ်းမၼ်းၼႆႉ မၼ်းတိုၼ်းပဵၼ်ဢႃႈ။ ၵွပ်ႈပိူဝ်ႈႁဝ်းႁိုဝ် ႁဝ်းလူဝ်ႇမေႃယိူၼ်ႉမေႃဢူတ်း လူဝ်ႇလႆႈမေႃၵႄႇၵႂႃႇ ၼႂ်းၵၢၼ်တြႃးၼႆႉ။ သၺ်ႇၺႃႇတူဝ်ၼႆႉၼႆႉ ပေႃးဢမ်ႇႁူႉလၢႆးၵႄႇမၼ်းၼႆႉ မၼ်းလီၵူဝ်ၼႃႇၼႆႉ မၼ်းၸဵပ်းၵေႃႈၸဵပ်းတႄႉ။ ပေႃးတူၺ်းတူၺ်းတူၺ်းၵႂႃႇ ပေႃးဝႃႈမၼ်းၸဵပ်းမႃးၼႆၼႆႉ မၼ်းတိုတ်ႉႁဝ်းၵႂႃႇၵမ်းလဵဝ် တိုတ်ႉၵႂႃႇယူႇတီႈၼၼ်ႈၵမ်းလဵဝ်။ မၢင်ပွၵ်ႈၵေႃႈ ႁဝ်းၵေႃႈသမ်ႉယၢမ်ႈႁဵတ်းသတိမႃးလူးၼေႃႈ၊ ဢဝ်သတိမတ်ႉမတ်ႉမၢႆမၢႆ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ ထၢင်ႇဝႃႈမၼ်းတေႁၢႆ မၼ်းဢမ်ႇႁၢႆ။ ယဵင်ႈတူၺ်းယဵင်ႈၸဵပ်း ယဵင်ႈတူၺ်းယဵင်ႈၸဵပ်း တိၵ်းတိၵ်းဢႃႈ ဢၼတ်ႉတၵေႃႈတိူၵ်ႈဢႃႈ။ ပေႃးဢမ်ႇႁူႉလၢႆးၵႄႇမၼ်းၼၼ်ႉ မၼ်းၸၼ်ႁဝ်းၵႂႃႇတူၺ်းမၼ်းယဝ်ႉၼႃႇ၊ ၸၼ်ႁဝ်းၵႂႃႇၸူးမၼ်းယဝ်ႉၼႃႇ၊ ႁဝ်းသမ်ႉပဵၼ်ၵေႃႉတူၺ်းမၼ်းလူး၊ ႁဝ်းသမ်ႉၵႂႃႇၸွမ်းမၼ်းပႅတ်ႈယဝ်ႉၼႃႇ။ ပေႃးပဵၼ်ၸိူင်ႉၼၼ် ဢမ်ႇၸႂ်ႈဝႃႈယႂ်ႇယႂ်ႇမၼ်းၸဵပ်း ဢမ်ႇၸႂ်ႈ၊ လဵၵ်ႉလဵၵ်ႉၵေႃႈမၼ်းၸဵပ်းပႅတ်ႈၼႃႇ။ လၢႆးၵႄႇမၼ်းတေလႆႈၵႄႇၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးမၼ်းပဵၼ်ၸိူင်ႉၼၼ်မႃး ၼိုင်ႈ ဢဝ်သတိႁဝ်းမႃးယူႇတီႈလူမ်းထူၺ်ႇၸႂ်ၶဝ်ႈဢွၵ်ႇႁဝ်းၼႆႉ လိုမ်းမၼ်းၵမ်းၼိုင်ႈၵွၼ်ႇ။ ယဝ်ႉၵေႃႈ ဢၼတ်ႉတၼႆႉ တတ်းၸွမ်းတၢင်းလင်။ ပေႃးဝႃႈမၼ်းလႆႈလႃးလႃးၼႆတႄႉၵေႃႈ ပွႆႇၵမ်းၼိုင်ႈၵွၼ်ႇ။ ဢၼ်တီႈမၼ်းၸဵပ်းယူႇတီႈၼၼ်ႈၼႃႇ ပွၵ်ႈၶိုၼ်းတူၺ်းတီႈလူမ်းထူၺ်ႇၸႂ်ၶဝ်ႈဢွၵ်ႇႁဝ်းၼၼ်ႉ ၵိူတ်ႇတၢႆ ၵိူတ်ႇတၢႆ ဢွၵ်ႇၶဝ်ႈ ဢွၵ်ႇၶဝ်ႈ ၶဝ်ႈယဝ်ႉဢွၵ်ႇ ဝႃႈလႆႈၼေႃႈ ဢၼတ်ႉတ။ ပွင်ယဝ်ႉ ပႅပ်ႈၵေႃႈ ဝႃႈလႆႈၼေႃႈ ဢၼတ်ႉတ။ ပေႃးႁဵတ်းၸိူင်ႉၼႆ လိုမ်းမၼ်းၵမ်းၼိုင်ႈယဝ်ႉၼႆ မၼ်းတေၽုတ်းၶိုၼ်ႈမႃးၶိုၼ်းၼႃႇ။ မၼ်းတေ ပေႃးဝႃႈမၼ်းၽုတ်းၵိူတ်ႇၶိုၼ်ႈမႃး ပေႃးဝႃႈမၼ်းယႂ်ႇၵိူတ်ႇၶိုၼ်ႈမႃးယဝ်ႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ယဝ်ႉၼႆ မၼ်းၵႂႃႇငၢႆႈ။ ပေႃးမၼ်းလဵၵ်ႉလဵၵ်ႉယူႇႁင်းမၼ်းၼႆ မၼ်းၵႂႃႇယၢပ်ႇၼႃႇ။ မိူၼ်ၶဵမ်တႅင်းၼၼ်ႉၼႃႇ ပေႃးတႅင်းၵၼ် ၶိုၵ်ႉယိုၵ်ႉ ၶိုၵ်ႉယိုၵ်ႉၼၼ်ႉၼႃႇ။ ပေႃးယဵင်ႈတူၺ်း ယဵင်ႈၸဵပ်း ယဵင်ႈၸဵပ်း ယဵင်ႈလဵၵ်ႉ ယဵင်ႈၸဵပ်းၼၼ်ႉၼႃႇ ဢၼ်ၼၼ်ႉမၼ်းၵေႃႈတူၵ်းၺႃးတီႈသၺ်ႇၺႃႇၼၶၼ်ႇထႃႇတုၵ်ႉၶႃႇယဝ်ႉၼၼ်ႉ။ ၵေႃႈၼႆ ပေႃးဝႃႈမၼ်းၵႄႇဢမ်ႇလႆႈၼႆ သမ်ႉတေလႆႈႁဵတ်းၸိူင်ႉႁိုဝ်။ ဢၼ်မၼ်းၸဵပ်းမၼ်းၵႅၼ်ႇယူႇမိူဝ်ႈလဵဝ်ၼႆႉ မၼ်းပဵၼ်သင်၊ မၼ်းပဵၼ်ထၢတ်ႈလူမ်း၊ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းလူး ဢၼတ်ႉတ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇမႃး ပေႃးဝႃႈမၼ်းမႆႈ မၼ်းသႅပ်ႇၼႆၵေႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈၾႆးလူး ဝႃႈဢမ်ႇလႆႈ ဢၼတ်ႉတ။ ပေႃးမၼ်းၼၵ်းမႃးၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး ဝႃႈဢမ်ႇလႆႈ ဢၼတ်ႉတ။ ပေႃးႁဵတ်းၸိူင်ႉၼႆၵေႃႈ မၼ်းတေႁၢႆၵႂႃႇ။ ပေႃးဝႃႈမၼ်းယင်းဢမ်ႇႁၢႆၼႆၵေႃႈ လူဝ်ႇႁတ်းႁတ်းဢႃႈ ၵမ်းၼႆႉ သုတ်းထၢႆႇဢႃႈ ႁတ်းႁတ်းဢႃႈ သၺ်ႇၺႃႇတူဝ်ၼႆႉ ပေႃးမၼ်းတိုတ်ႉၵႂႃႇႁႃမၼ်း ႁဝ်းၵေႃႈလူဝ်ႇပွၵ်ႈၶိုၼ်းမႃး လူဝ်ႇပဵၼ်ၵေႃႉႁူႉ ယႃႇပေပဵၼ်ၵေႃႉၸွမ်းမၼ်း။ မၼ်းၶႂ်ႈၸဵပ်းႁိုဝ်ၵေႃႈ ပွႆႇမၼ်း ဢၼတ်ႉတ။ ပေႃးမၼ်းတႅင်းမၼ်းသႅပ်ႇမႃးၼႆၵေႃႈ ဢၼ်ႁပ်ႉႁူႉၸႂ်ၼႆႉ မၼ်းၵိူတ်ႇၶိုၼ်ႈမႃးၼႆ ႁဝ်းၵေႃႈတတ်းတီႈၸႂ်တိၵ်းတိၵ်းၵူၺ်း။ ပေႃးႁဵတ်းၸိူင်ႉၼႆၵေႃႈ ဢၼ်မၼ်းတႅင်းမၼ်းသႅပ်ႇဢႃႈ မၼ်းၵွႆးၵွႆးႁၢႆ မၢင်ပွၵ်ႈၵေႃႈလၼ်ႇဢွၵ်ႇၵမ်းလဵဝ် ၸိူင်ႉၼႆၵေႃႈမီး။ ဢၼ်ၼႆႉမၼ်းၵႄႇယၢပ်ႇတႄႉတႄႉ လႆႈၵႄႇပဵၼ်သီႇႁႃႈႁူၵ်းယၢင်ႇၵၼ်ၼင်ႇၵဝ်ႇ။ မၢင်ၵေႃႉပိူၼ်ႈၼင်ႈတြႃးမႃး မၼ်းၵေႃႈၶမ်ယူႇတီႈၼႆႈ၊ ပေႃးမႃးၼင်ႈၵေႃႈ မၼ်းၵေႃႈၸဵပ်းယူႇတီႈၼႆႈ တိၵ်းတိၵ်းဢႃႈ။ ပေႃးဢမ်ႇႁူႉလၢႆးၵႄႇမၼ်းၼႆတႄႉ ပေႃးၶႂ်ႈၵၢၼ်ႉၼႂ်းတြႃးၼႆႉ ပေႃးၶႂ်ႈထွႆဢႃႈ ပေႃးႁူႉလၢႆးၵႄႇမၼ်းၵေႃႈဢမ်ႇယၢပ်ႇ။ မၼ်းမိူၼ်ၼင်ႇၶူဝ်ဢၼ်ႁဝ်းတေၶၢမ်ႈၵႂႃႇၼၼ်ႉ မၼ်းမီးၼၢမ်ဝႆႉ ပိူၼ်ႈသႂ်ႇမၢၵ်ႇဝႆႉ ပိူၼ်ႈသႂ်ႇၼၢမ်ဝႆႉၼႆႉ ႁဝ်းသမ်ႉတေၵိုၼ်းၼႆလႄႈ ၵႂႃႇတိၵ်းတိၵ်းၵေႃႈ မၼ်းၵေႃႈၺႃးၶဵမ် ၺႃးၼၢမ်တႅင်းၵၼ်ၼင်ႇၵဝ်ႇ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ၶူဝ်တီႈမၼ်းမီးသဵၼ်ႈၼၢမ်ဝႆႉ တီႈမၼ်းမီး ပိူၼ်ႈသႂ်ႇၼၢမ်သႂ်ႇလဵၵ်းဝႆႉၼၼ်ႉ ပေႃးႁဝ်းပႆမိူဝ်းမၼ်းဢမ်ႇလႆႈ ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းတေလႆႈဢဝ်မႆႉဢႃႈ ဢဝ်ၽၵ်းမႃးသိူဝ်ႇ ဢဝ်ပိူၵ်ႇၵူၺ်ႇ ဢဝ်သင်မႃးသိူဝ်ႇ ၼင်ႇႁိုဝ်ႁဝ်းယဵပ်ႇၵႂႃႇတႄႉ မၼ်းတေဢမ်ႇပၵ်းၶႃႁဝ်းၼၼ်ႉ တေလႆႈႁဵတ်းၸိူင်ႉၼၼ်။ ဢမ်ႇၸႂ်ႈၵႃႈမီးၵႃႈယဵပ်ႇၵေႃႈ မၼ်းၸဵပ်းၵႄႈ ပၵ်းၶီႈတူၵ်းႁွင်ႈ တီႈၵႄႈဢမ်ႇလႆႈ ပေႃးဢမ်ႇႁူႉလၢႆးၵႄႇမၼ်း။ ၵွပ်ႈပိူဝ်ႈၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတတူဝ်ၼႆႉၼႆႉ မႃးႁွတ်ႈထိုင်တီႈသၺ်ႇၺႃႇၼၶၼ်ႇထႃႇ ဢၼတ်ႉတယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇၼႆႉ မၼ်းတူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ် ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ။ ၸဝ်ႈဢသၸ်ႉၸီႇၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ ၼႂ်းဝၼ်းထူၼ်ႈသီႇၼႆႉ ၼႂ်းၶမ်ႈၶိုၼ်း လိူၼ် 9 လွင်ႈ 4 ၶမ်ႈၼၼ်ႉ ၸဝ်ႈမႁႃႇၼၢမ်ႇ တူၵ်းပဵၼ်ရႁၢၼ်းတႃႇ၊ ၸဝ်ႈဢသၸ်ႉၸီႇ တူၵ်းပဵၼ်သေႃးတႃႇပၼ်ႇ။ ပေႃးထိုင်မိူဝ်ႈလိူၼ် 9 လွင်ႈ 5 ၶမ်ႈမႃးၼႆႉၵေႃႈ ၸဝ်ႈဢသၸ်ႉၸီႇၼႆႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇ။ ဢၼ်ၼၼ်ႉ ဢၼတ်ႉတလၵ်ႉၶၼသုတ်ႈၼၼ်ႉၵေႃႈ ၵိုတ်းၵႂႃႇတီႈၼၼ်ႈၵမ်းလဵဝ်။ ဢၼ်ၵႂၢင်ႈၵႂၢင်ႈမၼ်းၼၼ်ႉ ဢမ်ႇၶိုၼ်းသိုပ်ႇႁေႃးၶိုၼ်းဢႃႈ ၼႂ်းဢၼတ်ႉတလၵ်ႉၶၼသုတ်ႈၼႃႇ ပုတ်ႉထၸဝ်ႈႁဝ်း ႁေႃးၵေႃႈႁေႃးဢၼတ်ႉတၵူၺ်း ၵူၺ်းၵႃႈ ဢမ်ႇသပ်းလႅင်းႁႂ်ႈမၼ်းလဢဵတ်ႇ မိူၼ်တီႈဢၼ်ႁဝ်းလႆႈထွမ်ႇၼႆႉ။ ၵွပ်ႈပိူဝ်ႈထမ်းတင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတယူႇယဝ်ႉ။ ဝႃႇတၽြႃးပုတ်ႉထၸဝ်ႈႁဝ်းၵေႃႈ တိုၼ်းပဵၼ်ဢၼတ်ႉတယူႇယဝ်ႉ။ ၵူၺ်းၵႃႈ မၼ်းမီးလၢႆးတႃႇ ၼင်ႇႁိုဝ်တေႁဝ်းတေဝၢင်းၼၼ်ႉၼႃႇ၊ မၼ်းမီးၵရိယႃႇ မီးလွၵ်းလၢႆးမၼ်း ၼင်ႇႁိုဝ်ႁဝ်းတေပွႆႇဝၢင်းၸိူင်ႉၼၼ်ၼႃႇ။ ၵူၺ်းၵႃႈ မၼ်းတေသပ်းလႅင်း ၼႂ်းဢၼတ်ႉတလၵ်ႉၶၼသုတ်ႈ ႁႂ်ႈမၼ်းလဢဵတ်ႇ မိူၼ်ၼင်ႇႁဝ်းဝႃႈမႃးၼႆႉၵေႃႈ လိူဝ်သေမိူဝ်ႈလိူၼ် 9 လွင်ႈ 1 ၶမ်ႈ တေႃႇထိုင်လိူၼ် 9 လွင်ႈ 5 ၶမ်ႈၼႆႉၵေႃႈယဝ်ႉဢႃႈ။ တွၼ်ႈၼၼ်ႉၵေႃႈ ဢမ်ႇမီးထႅင်ႈဢႃႈ တီႈပုတ်ႉထၸဝ်ႈႁဝ်းတေႇသၼႃႇၼၼ်ႉ ၵေႃႈႁႂ်ႈမၼ်းလဢဵတ်ႇ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ ဢတ်ႉတလႄႈဢၼတ်ႉတၼၼ်ႉ ၸင်ႇတေမႃးယဝ်ႉၸိူင်ႉႁိုဝ်ၼႆ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈ ၵိူတ်ႇၵိူတ်ႇလပ်းလပ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းဢမ်ႇမၼ်ႈတဵင်ႈၼႆ မၼ်းၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရၼၼ်ႉ မၼ်းဢမ်ႇဢုပ်ႉပိူင်ႇလႆႈ မၼ်းဢမ်ႇဝၢင်းၶပ်းလႆႈ ပဵၼ်ဢၼတ်ႉတႃႇ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း ဢၼ်မၼ်းလူႉႁၢႆၵႂႃႇ။ ၵူႈသၢမ်သႅၼ်းပိူင် တီႈဢၼ်ႁဝ်းၵႂႃႇဝူၺ်ႇၽၢၼ်ယူႇ၊ တီႈဢၼ်ႁဝ်းၵႂႃႇဝူၼ်ႉတႂ်ႈဝူၼ်ႉၼိူဝ် ၸဵၼ်းၸႃးတႂ်ႈၸဵၼ်းၸႃးၼိူဝ် ၸႂ်တိတ်းတႂ်ႈၸႂ်တိတ်းၼိူဝ်ၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈၵူၺ်း။ ႁႂ်ႈပွႆႇဝၢင်းဢေႃႈ၊ ႁႂ်ႈမၼ်းဝူၼ်ႉဝၢင်းပဵၼ်ဢၼတ်ႉတဢေႃႈ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ ၸင်ႇဝႃႈ သင်ႇၶႃႇရ တင်းမူတ်းတင်းသဵင်ႈ ၶၼ်ႇထႃႇႁႃႈပိူင် တင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ လႄႈၵေႃႈ ပိူဝ်ႈၼၼ် လၢႆးဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၵေႃႈ ပိူင်လူင်မၼ်းတႄႉၵေႃႈ ၼိုင်ႈ မၼ်းမႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းဝၢင်းတူဝ် ဝႃႈမၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ တူဝ်ဢၼ်ဝႃႈၼႆႉ မၼ်းမီးၶႃ မီးမိုဝ်း မီးႁူဝ်လူး ဢၼ်ၼႆႉ ပိူၼ်ႈႁွင်ႉဝႃႈတူဝ်။ တီႈဢၼ်တၢင်းႁၼ်ၽိတ်း ႁဝ်းႁွင်ႉဝႃႈ ဢတ်ႉတတိတ်ႉထိၼႆႉ မၼ်းယူႇမႃး မၼ်းပဵၼ်တူဝ်ၼႃႇ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ၸိူင်ႉၼႆ တူဝ်ၵဝ် ၸိူင်ႉၼႆ။ မၵ်ႉၵသဵတ်ႈၸႃႇ သမ်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် မၼ်းပဵၼ်ဢၼတ်ႉတ။ ပေႃးမၼ်းမႃးတီႈတူဝ်ၼႆၵေႃႈ ႁဝ်းၵေႃႈဝၢင်း ဝႃႈမၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးတီႈသၺ်ႇၺႃႇၼႆဝႃႈ မႃးမိူဝ်ႈၸဝ်ႉၼႆႉ ၸဵပ်းတီႈမၼ်းလဵၵ်ႉလဵၵ်ႉ ၼႃႇ ယိင်ႈလဵၵ်ႉယိင်ႈၸဵပ်းၼၼ်ႉ ၸဵပ်းတီႈသၺ်ႇၺႃႇ တီႈမၼ်းတွင်းဝႆႉတီႈၵဝ်ႇတီႈလဵဝ် တီႈမၼ်းၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ်ၼၼ်ႉၼႆၵေႃႈ မၼ်းပဵၼ်ထၢတ်ႈလူမ်းတႄႉ။ သၺ်ႇၺႃႇတူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းၵေႃႈဢဝ်လၢႆးဢၼ်ၼႆႉ လၢႆးဢၼတ်ႉတလၵ်ႉၶၼသုတ်ႈၼၼ်ႉၵေႃႈ ၵွၵ်းဢွၵ်ႇဢႃႈ။ ႁဝ်းၵေႃႈလႆႈထွမ်ႇမႃးယူႇလၢႆၶိုၼ်းယဝ်ႉလူး ၵေႃႈႁူႉ ဢႃႇ တေႁူႉတီႈပွင်ႇမၼ်းယူႇ။ ၵွပ်ႈပိူဝ်ႈၼၼ် ၼႆ ထိုင်တီႈသုတ်းမႃးၼႆၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ယႃႇပေၵႂႃႇႁူႉဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ မိူၼ်ပုတ်ႉထၸဝ်ႈႁဝ်းဝႃႈမိူဝ်ႈၸဝ်ႉၼၼ်ႉ။ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ ပေႃးပွင်ႇၼႆ ပွင်ႇဝႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ။ ႁွင်ႉ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ။ ဢၼ်ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႆ ပဵၼ်သင်၊ ပဵၼ်ဢၼတ်ႉတဝိၸ်ႉၸႃႇ။ ဢဝ်ဢၼတ်ႉတ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်ဝႃႈမၼ်းဢမ်ႇၸႂ်ႈၶွင်ႁဝ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းဝႃႈ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။